တေဝႃႈ ဢၼတ်ႉတၼႆႉ ႁူႉသိုဝ်ႈဝႃႈ မၼ်းလီၼႃႇၼႆၼႆႉ ႁဝ်းတႄႉတႄႉၵေႃႈ ပေႃးဢမ်ႇၸႂ်ႈဢၼတ်ႉတ ၸွပ်ႈၵူႈတီႈၵေႃႈ ႁဝ်းဢမ်ႇမႃး ႁဝ်းယူႇၼႂ်းထိူၼ်ႇၼင်ႇၵွႆးဝႆႉ မၼ်းၵတ်းယဵၼ်ၼႃႇၼႆလႄႈ ဢၼတ်ႉတၼႆႉၵူၺ်းၶဝ် ပဵၼ်ၵေႃႉၸွပ်ႈၵူႈတီႈလႄႈ ယူႇၼႂ်းထိူၼ်ႇၼင်ႇၵွႆး။ ႁဵတ်းၼႆၼႆ ယေႃးၵီႇၶဝ် ၸိူဝ်းၼႆႉမႃး ၼမ်ၸိူဝ်းၼၼ်ႉၼႆႉ ၶႃႈၶဝ်ၵေႃႈ ၸူမ်းတႄႉ ၵၢၼ်ၸွပ်ႈၵူႈတီႈၶႃႈၼႃႇ။ ပဵၼ်ၵၢၼ်ဢၼတ်ႉတ တႃႇတူဝ်ႁဝ်းတေၶဝ်ႈၼိပ်ႉပၢၼ်ႇၼႆႉ မီးဢၼတ်ႉတၼႆႉၵူၺ်း။ တႃႇၼၵေႃႈ ဢမ်ႇၶဝ်ႈလႆႈ၊ သီႇလၵေႃႈ ဢမ်ႇၶဝ်ႈလႆႈ၊ သမထၵေႃႈ ဢမ်ႇၶဝ်ႈလႆႈၼေႃႈ။ ဢၼ်မီးဢၼတ်ႉတၼႆႉၵူၺ်း တေၶဝ်ႈလႆႈၼႆဝႃႈၼႆ ၸဝ်ႈပူႇတီႇႁေႃးဝႆႉၶႃႈ။ ၶႃႈၶေႃႈ တၢင်ႇၵျေးၸူးၼမ်ၼမ် တီႈသူၸဝ်ႈၶဝ်မႃးၼႆႉၵေႃႈ ၸူမ်းၵၼ်သႃႇထုၶႃႈလူးၼေႃႈ။ ၶတ်းၸႂ်ၵူႈၵေႃႉၵူႈၵူၼ်း တူဝ်ၽႂ်တူဝ်မၼ်းၶႃႈၼႃႈ။ ႁူႉတီႈသုတ်းဢႃႈ ႁူႉတီႈသုတ်းဢႃႈ တူဝ်ၽႂ်တူဝ်မၼ်းၶႃႈ။ သႃႇထုၶႃႈ။ ၸဝ်ႈၵေႃႈ ယွၼ်းဝႆႈသႃ ၸဝ်ႈသြႃႇၸဝ်ႈၵေႃႈ တင်းသၢမ်တူၼ်သၢမ်ပႃးၶႃႈၼေႃႈ။ ႁဝ်းၸဝ်ႈၵေႃႈ မိူဝ်ႈတႄႇၸၢင်ႈၵေႃႈ တေဢၢင်ႈဢၼ်မႃး ၸွႆႈၸဝ်ႈသြႃႇႁဝ်း တီႈၼႆႈ တီႈပိုတ်ႇပၢင်တြႃးၼႆႉၵေႃႈ ဢၢင်ႈဢၢၼ်းဝႆႉ တေၸူးဢဝ်တႆးၵေႃႉတီႈယူႇပုင်းလဝ်ႈပႃးႁေ ႁဝ်းၸဝ်ႈႁေၼႆႉ ဢၼ်တေမႃးတီႈၼႆႈၼႆႉ လင်ၼၼ်ႉမႃး လၢႆဝၼ်းၵေႃႈ ၸဝ်ႈသြႃႇဢမ်ႇထူဝ်းမိူဝ်းဝႃႈ ဢမ်ႇမႃးၵေႃႈလႆႈဝႃႈ တၢင်းၼႆႉၵေႃႈ မီးယူႇလၢႆၸဝ်ႈလၢႆပႃး ယဝ်ႉၵေႃႈ ၸဝ်ႈၶူးမႃႇယႃႇၸိင်ႇဢဝ် တင်းၸဝ်ႈၶူးဝိသၼုၵေႃႈ ၵေႃႈတေမႃးၼႆဝႃႈ မႃးၵေႃႈလႆႈဝႃႈ ႁဝ်းၸဝ်ႈၵေႃႈဝႃႈ မိူဝ်းၵေႃႈလႆႈ ဝႃႈတေၸၢင်ႈၶႃႈၼေႃႈ။ ယူႇယူႇၵေႃႈ မီးၵၢၼ်ယွတ်ႈႁေလႄႈ ႁဝ်းၸဝ်ႈၵေႃႈလႆႈမႃးၶႃႈၼေႃႈ။ မႃးဝႃႈတေဢၢင်ႈဢၼ်မႃး ဢၢင်ႈဢၼ်မႃး 2-3 ဝၼ်းၼႆႉလႄႈ ၵျွင်းမိူဝ်းၶိုၼ်းၼႆႉ ပေႃးမႃးထိုင်ႁဝ်းၵေႃႈ ၸဝ်ႈသြႃႇႁဝ်းၵေႃႈဝႃႈ ၼၼ်ႉၼႆၵေႃႈမႃးယဝ်ႉၵေႃႈ ပၢင်တြႃးယဝ်ႉ ၸင်ႇဝႆႉမိူဝ်းၼႆႉ မၼ်းၵေႃႈ ႁဝ်းၸဝ်ႈၵေႃႈလႆႈယူႇတေႃႇဢႃႈ။ ၼႆႉၵေႃႈ လႆႈမႃးၸွႆႈၵၢၼ်ငၢၼ်းယွတ်ႈၼႆႉၼေႃႈ။ ဝႃႈတူဝ်ႁဝ်းၵေႃႈ လႆႈမႃးၼင်ႈၽႃႇဝၼႃႇၸွမ်း ယဝ်ႉၵေႃႈ လိူဝ်သေၼၼ်ႉ ဢၼ်တီႈႁူမ်ၸူမ်းၸွမ်း တီႈတႄႉၵေႃႈ လႆႈမႃး တူဝ်မႃးၺႃး ၸဝ်ႈၶူးမႁႃႇဝိသၼုလႄႈ ၸဝ်ႈၶူးမႁႃႇယႃႇၸိင်ႇ ဢၼ်ၼႆႉၵေႃႈ ႁဝ်းၸဝ်ႈယိၼ်းႁူမ်ၸူမ်းၸွမ်း တီႈတႄႉၶႃႈၼေႃႈ။ မၼ်းၵေႃႈတိုၵ်ႉ မၼ်းတိုၵ်ႉလႆႈမႃးႁူပ်ႉမႃးထူပ်းၶႃႈၼေႃႈ။ ႁဝ်းၸဝ်ႈၵေႃႈ ယွၼ်းႁူမ်ၸူမ်းၸွမ်း တီႈတႄႉၶႃႈၼေႃႈ။ ဢေႃႈ မီးၸိူင်ႉၼႆၶႃႈၼေႃႈ။ เอาท่าน แสดงความคิดเห็น คนละนิดคนละหน่อย รู้สึกดีที่มาครับ คิดไม่ออกเลยทีนี้ อาหารอร่อยทุกมื้อครับ ครูบาอาจารย์สอนดีครับ ไม่รู้จะพูดอะไร เอา จะเอา ก็ขอขอบคุณครูบาอาจารย์ทั้งสามท่านที่ให้ความรู้และการปฏิบัติ ก็ผมขอขอบคุณครับ ဢေႃႈၶႃႈ ၵႃႇၾႄႇၼႆႉ ဢွၼ်တၢင်းသုတ်း တေယွၼ်းၵပ်းသိုပ်ႇတူဝ်ၵွၼ်ႇၶႃႈ။ ၵႃႇၾႄႇတႄႉ ၸိုဝ်ႈ ၸဝ်ႈသၢင်ႇၸယႃႇတိၵ်ႉထီႇ ၼႆၶႃႈၼေႃႈ၊ ပဵၼ်လုၵ်ႈၼွင်ႉတပႄး ၸဝ်ႈသြႃႇလူင်ပၢင်သေႃးပၼ ၼႆၶႃႈၼေႃႈ။ ယူႇဝႆႉဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ တီႈတွၼ်ႈတူၼ်ႈတီး ၼႆၶႃႈၼေႃႈ။ ၵႃႇၾႄႇတႄႉ လႆႈမႃးထွမ်ႇတြႃးၸႃႉၸႃႉ ၸိူင်ႉၼႆ မီးတၢင်းႁူမ်ၸူမ်းတႄႉတႄႉဝႃႈဝႃႈ ၼႆၶႃႈ။ တွၼ်ႈယၢမ်ႈထွမ်ႇလႆႈငိၼ်းမႃးသေပွၵ်ႈၼႆ ပေႃးဝႃႈမႃးထူပ်းၸိူင်ႉၼႆယဝ်ႉၼႆၵေႃႈ ၵၢင်ၸႂ်ၵမ်းလိုၼ်းသုတ်းတႄႉ တီႈဢၼ်ယူႇၸွမ်းၸဝ်ႈသြႃႇ တေႃႇၸူဝ်ႈၼၼ်ႉၶႃႈဢေႃႈ။ တေဢမ်ႇၵႂႃႇလႂ်ဢေႃႈၶႃႈ။ မီးၶႃႈၼႆႉၵူၺ်းၶႃႈဢေႃႈ။ သႃႇထု မႂ်ႇသုင်ၶႃႈ ၸဝ်ႈသၢဝ်ၶႃႈ ၽူႈသၢဝ်ၶဝ် သၢမ်ၸဝ်ႈသၢမ်ပႃးၼေႃႈ။ ၵႃႇၾႄႇ တူၼ်တူဝ်ၶႃႈလီၼႆႉၵေႃႈ လႆႈမႃးဢဝ်ၸိတ်ႉဢဝ်ၸႂ်သေလႄႈ လႆႈမႃးပူတ်ႇပဵၼ်သမၼ်ႇၼဵၼ်း တီႈဝတ်ႉဢၼတ်ႉတဝိပသ်သၼႃႇ ၼွင်ၶဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈ ၸႂ်ႁူမ်ၸူမ်းၸွမ်းတြႃးသေလႄႈ လႆႈဢဝ်တူဝ်ဢဝ်ၸႂ်မႃးၵႅင်ႈၵမ်တီႈၼႆႈ ၵမ်ၼႂ်းၵျွင်းတီႈၼႆႈၼႆၵေႃႈ ဢၼ်မႆႈၸႂ်သုတ်းဝႆႉၼၼ်ႉၼႆၵေႃႈ ပဵၼ်ၽရိယႃးၶႃႈ မၼ်းၸပ်းယေႃးၵႃႇတၢင်းပဵၼ်ဝႆႉသေလႄႈ ၵူၼ်းတႃႇ 20 ပီလူမ်လူမ်ယဝ်ႉၼႆၵေႃႈ ၶႃႈပႄႉဝႃႈ တေမႃးၼႆၵေႃႈ ယွၼ်းဢၶႂၢင်ႉမၼ်းသေလႄႈ လႆႈလၢတ်ႈဝႃႈ မႄႈထဝ်ႈဢိူၺ်း ၼႆၶႃႈ။ ပေႃးဝႃႈ ၶဝ်ႈတၢင်း 10 ဝၼ်းၼႆႉ ၸဝ်ႈသၢဝ်တေပုတ်ႈပၢင်တြႃးသေလႄႈ တူဝ်ၸႂ်ႁဝ်းၼႆႉ တေဢဝ်တူဝ်ဢဝ်ၸႂ်သေလႄႈ မိူဝ်းၵႅင်ႈၵမ်တြႃး ၶဝ်ႈတၢင်းၼႂ်း 10 ဝၼ်းၼႆႉ တေလႆႈပွႆႇဝၢင်းသဵင်ႈသဵင်ႈ ၼႃႈၵၢၼ်တႃႁိူၼ်း ယေးၸိူဝ်းၼႆႉၼႆၵေႃႈ ႁဝ်းဢမ်ႇဢုပ်ႇပိူင်ႇလႆႈယဝ်ႉ ႁဝ်းဢမ်ႇၽွင်းၼမ်းလႆႈယဝ်ႉလႄႈ ႁဝ်းတေမိူဝ်းၵႅင်ႈၵမ် တႃႇၼႂ်းၶၢဝ်းတၢင်း 10 ဝၼ်းၼႆႉ ပဵၼ်သင်ၵေႃႈယဝ်ႉ ႁဝ်းဢမ်ႇလႆႈမႃး ႁဝ်းဢမ်ႇလႆႈယူႇ ႁဝ်းဢမ်ႇလႆႈတူၺ်းသူၼႃႇ ၶႃႈပႄႉၵေႃႈ ယွၼ်းၶၢင်ႈပၼ်ၸိူင်ႉၼႆလႄႈ ဢဝ်တူဝ်ဢဝ်ၸႂ်သေလႄႈ ၶဝ်ႈမႃးပူတ်ႇ ၵႅင်ႈၵမ် ၶၢဝ်းတၢင်းၼႂ်း 10 ဝၼ်း ၵွပ်ႈပိူဝ်ႈႁူမ်ႁူမ်ၸူမ်းၸူမ်းၸွမ်း တြႃးဢၼ်ထွၵ်ႈဢၼ်မျၢတ်ႈသေလႄႈ ႁၼ်ထိုင်ၼႂ်းတူဝ်ၼႂ်းၶိင်းသင်ႇၶႃႇရတြႃး ႁၼ်တီႈရုပ်ႈၼၢမ်ႇၶၼ်ႇထႃႇတြႃးသေလႄႈ လႆႈႁူမ်ႁူမ်ၸူမ်းၸူမ်းလႄႈ ဢဝ်တူဝ်မႃးၼႆၵေႃႈ ပဵၼ်ဢၼ်ယဝ်ႉထိုင် ပဵၼ်တီႈဢၼ်ႁူမ်ႁူမ်ၸူမ်းၸူမ်း ၸွမ်းၸဝ်ႈသြႃႇ သမႃး ၶူးဝႃးဢႃႇၸၢၼ်ႇၶဝ် ၵူႈၸဝ်ႈၸဝ်ႈ လႆႈသင်ႇလႆႈသွၼ်လႆႈႁေႃးပၼ်ဝႆႉၼၼ်ႉၼႆၵေႃႈ ၶႃႈတပႄး ၶတ်းၸႂ်ႁႅင်းသေလႄႈ ဢဝ်ၵႅင်ႈၵမ်ၵႂႃႇၼႃႇ ႁႂ်ႈမၼ်းလီ ၵတ်းယဵၼ်ၵႂႃႇ ဝၼ်းတႃႇမိူဝ်းၼႃႈၵေႃႈ ၶေႃႁူမ်ၸူမ်းၸူမ်းၸွမ်းတြႃးတႄႉတႄႉယဝ်ႉၶႃႈ။ ပွၵ်ႈဢႃႈ ပွၵ်ႈ။ သႃႇထုၶႃႈ ဝႆႈသႃ သြႃႇၽြႃးၸဝ်ႈၶႃႈ သွင်တူၼ်သွင်ပႃး ဢၼ်လုၵ်ႉဢင်းၵိတ်ႉႁေ တၢင်းမိူင်းထႆးႁေ ၸိုဝ်ႈတဵမ်လၢတ်ႈၶႃႈၼေႃႈ လၢတ်ႈၼမ်မေႃႈလူး ၵေႃႈ ပေႃးႁဝ်း ႁမ်ႉဝႃႈ မီးတီႈဝႃႈၶႃႈၼႃႇ ႁၼ်ၸဝ်ႈသြႃႇၶဝ်မႃး လႄႈ ဝၼ်းၼၼ်ႉၵေႃႈ ဢမ်ႇလႆႈႁပ်ႉတွၼ်ႈၼႆၵေႃႈ ၶႃႈၵေႃႈမီးၽႃႇရၵိတ်ႉ ဢၼ်ၵႂႃႇလေႃႇၽြႃး တီႈၵဵင်းတုင်ၼၼ်ႉၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်သၢႆသဵၼ်ႈတၢင်းႁဝ်းၶႃႈ တႃႇတေပိုၼ်ၽႄႈ တြႃးႁဝ်းၵႂႃႇၼႆလႄႈ ၶႃႈၵေႃႈမီးၶိင်ႇမႃးႁပ်ႉတွၼ်ႈၸဝ်ႈသြႃႇၶဝ်ၼႆၵေႃႈ ပွႆႇဝၢင်းပၼ်ၶႃႈတၵႃႇၶဝ်သေၵမ်းၼႆ ၸဝ်ႈသြႃႇၶဝ်ၵေႃႈ တေပွင်ႇၸႂ်ပၼ်ယူႇၶႃႈၼေႃႈ။ ဢွၼ်တၢင်းသုတ်းတႄႉ ၶႃႈတၵႃႇ ၼႂ်းၸႂ်လိုၵ်ႉလိုၵ်ႉၶွင်ၶႃႈတၵႃႇ ဢၼ်မီးဝႆႉ ဢၼ်သူးတွင်းယူႇၵူႈဝၼ်း ၵူႈဝၼ်းၼၼ်ႉၵေႃႈ တင်းၸဝ်ႈသြႃႇႁေ တိုင်ပၢင်ၵၼ် ပေႃးဝၼ်းၼိုင်ႈမႃး ဢၼ်ပဵၼ်ၵႂၢမ်းသင်ႇၵႂၢမ်းသွၼ်ၸဝ်ႈပူႇႁဝ်းလႄႈ ဢၼ်ပဵၼ်လုၵ်ႈသိတ်းလုၵ်ႈႁႃၸဝ်ႈပူႇႁဝ်း ဢၼ်မၼ်းၸဝ်ႈသၢင်ႈဝႆႉႁဵတ်းဝႆႉ မီးၵႃႈလႂ်ၵေႃႈယဝ်ႉ ႁဝ်းၶႃႈတေမႃး ႁူမ်ႈႁႅင်းၵၼ် ႁႂ်ႈမၼ်းၶဝ်ႈဢွၵ်ႇၵၼ် သေလႄႈၼႆ ၼင်ႇႁိုဝ်တေပဵၼ်မႃးလႆႈၼၼ်ႉၼႆလႄႈ ပိုင်ႈၵုင်ႇၽုင်းမုၼ်ငဝ်း ၸဝ်ႈၶႃႈ တင်းသွင်တူၼ်သွင်ပႃးသေဢမ်ႇၵႃး တၢင်းၼႃႈမႃး ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼႆၵေႃႈ ၶႅၼ်းတေႃႈ ယႃႇပေပိုၼ်ႉပေပႅတ်ႈႁဝ်းၶႃႈ။ ဢဝ်လွင်ႈလႂ်သေၵေႃႈယဝ်ႉၶႃႈ၊ လွင်ႈပူၵ်းပွင်ၵေႃႈယဝ်ႉၶႃႈၼႃႈ၊ လွင်ႈၼႂ်းထမ်ႇမၵေႃႈယဝ်ႉၼႆ ၶႃႈတၵႃႇၶဝ် ယူႇတီႈၼႆႈသေ ႁဵတ်းၵူၼ်းယွၼ်းဝႆႉ ၸူဝ်ႈၵႅပ်ႉ။ သင်ဝႃႈ ႁၼ်ၺႃးပွၵ်ႇမဵဝ်းၵေႃႈလႆႈၼႆ ၶႂ်ႈၵမ်ႉထႅမ် လႄႈ ပူၵ်းပွင်ပၼ်ႁဝ်းၶႃႈ ႁႂ်ႈပေႃး ၵႂႃႇတၢင်းၼႃႈလႆႈၵႆၵႆၼၼ်ႉၼႆ ပေႃးၶႂ်ႈ ယွၼ်းဝႆႉဢွၼ်တၢင်းၶႃႈၼႆၼႃႇ၊ ႁဵတ်းၵူၼ်းယွၼ်းဝႆႉဢွၼ်တၢင်း။ ၵွပ်ႈသင်လႄႈၼႆ သင်မီးဢၶိင်ႇ ၸဝ်ႈသြႃႇၸဝ်ႈၶဝ် မီးဢၶိင်ႇပၼ်ႁဝ်းၶႃႈ ဢၼ်ႁဝ်းၶႃႈ သြႃႇတပႄး သြႃႇၸဝ်ႈ လႆႈဢွၼ်ႁူဝ်ထူဝ်းၼႃႈသေ လႄႇယၢင်ႈၵႂႃႇ ပိုတ်ႇပၼ် မိူၼ်ၸိူင်ႉၼင်ႇ ၼႃးယိူင်းၵေႃႈလီ ၵၢတ်ႇၵူႇၵေႃႈလီ ၵဵင်းတုင်ၵေႃႈလီ ၼႂ်းသႃၶႃဢၼ်ယွႆႈၼႆႉ 1 ပီ 1 ပွၵ်ႈၼႆႉ ႁဝ်းၶႃႈတေလႆႈလူင်းပိုတ်ႇပၼ်ၵူႈတီႈ။ သမ်ႉထႅင်ႈၵေႃႈ တီႈၼႃးယိူင်းၼႆႉ ၶႂ်ႈဝႃႈပဵၼ်လၵ်းတေႃႇလူင်ႁဝ်းၶႃႈ ဢၼ်တေမၼ်ႈၵိုမ်းဢဝ် ၼႂ်းမိူင်းတႆးၶႃႈၼႃႇ။ ၵွပ်ႈသင်ႁဝ်းၶႃႈ ႁဵတ်းဝႆႉထုၵ်ႇတွင်ႈ တၢမ်းၵူတ်ႇမၢႆ မိူၼ်ၸိူင်ႉၼင်ႇ ဢသူးယႃႉ ပၵ်းပိူင်သႃႇသၼႃႇဝႆႉၵူႈမဵဝ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႆၼင်ႇႁိုဝ် ဝၼ်းၼႃႈမႃး သြႃႇပျႃးၸဝ်ႈၶဝ် မီးဢၶိင်ႇပၼ်ႁဝ်းၶႃႈ ၶႂ်ႈႁႂ်ႈ မိူဝ်းယဵမ်ႈ မိူဝ်းယဵမ်ႈ မိူဝ်းပၼ်ႁႅင်း ယႂ်ႇယႂ်ႇၼမ်ၼမ်သေၵမ်းၼႆ။ ၵွပ်ႈသင်ၼႆ ပီႈၼွင်ႉတႆး ဢၼ်ယူႇမိူင်းၵၼ်ၼၼ်ႉၼၼ်ႉ သင်သြႃႇၸဝ်ႈၶဝ်ၵႂႃႇႁၼ်ၼႆ သြႃႇၸဝ်ႈၶဝ် ၸႂ်ၵေႃႈ တေမိူၼ်ၼင်ႇၶၢတ်ႈၵႃႈႁဝ်းၼႆႉဢႃႈ။ ၵွပ်ႈသင်လႄႈၼႆ ၼမ်ႉၸႂ်သြႃႇၸဝ်ႈၶဝ်ၵေႃႈ ပဵၼ်ၵူၼ်းဢၼ်ပူၵ်းပွင်ၸိူဝ်ႉၶိူဝ်းလႄႈ ၽႃႇသႃႇလိၵ်ႈလၢႆး ၼမ်ႉၸႂ်တင်းၶႃႈလႄႈ သြႃႇၸဝ်ႈၶဝ် ပေႃးတေမိူၼ်ၵၼ်။ ပီႈၼွင်ႉတႆး ဢၼ်ယူႇၵၼ်ၼႂ်းၼၼ်ႉ ဢၼ်လႆႈၶၢမ်ႇ ပေႃးဝႃႈ ဢေႃးၵႃႇသတႆး တမ်ႇႁေႃးပၼ်ၶႃႈ လွင်ႈၸိူဝ်းၼႆႉ ႁၼ်ႁဝ်းၶႃႈၶဝ်ႈၵႂႃႇသေ တေႃႇထိုင်မၼ်းမိူဝ်ႈၼႆႉၼႆႉ ၵူၼ်းၵၼ်ၼၼ်ႉၼႆႉၼႃႇ ၵူၼ်းမိူင်း ပီႈၼွင်ႉၵူၼ်းမိူင်းတၵႃႇၵၼ်ၼၼ်ႉၼၼ်ႉ ၶဝ်ႁူမ်ၸူမ်းသေ ပေႃးဢမ်ႇသုတ်းဢမ်ႇသဵင်ႈ လႄႇပၼ်ႁႅင်းႁဝ်းၶႃႈ ၼႃႇ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈဝႆႉဢေႃႈ။ ႁဵတ်းၵိၼ်သူၼ်ၶဝ်ႈမိၼ်ႉ ႁဵတ်းၵိၼ်သူၼ်ၶဝ်ႈၵၢပ်ႇ တႄႇဝႃႈ ၼမ်ႉၸႂ်ၶဝ်ၸဝ်ႈၼႆႉ ၼႂ်းဝႃႈတင်း 3 လိူၼ် မိူၼ်ၼင်ႇၸဝ်ႈႁဝ်း ၸဝ်ႈပူႇႁဝ်းၼႆႉ လႆႈပိုတ်ႇပၢင်တြႃးမႃး ၼႂ်းၶၢဝ်းတၢင်းဝႃႈ 3 လိူၼ်ၼႆႉၵေႃႈ ဢမ်ႇလုတ်ႈ ဢမ်ႇႁၢမ်း ၶဝ်ႈသွမ်းၽၵ်းပၢၼ်းၼႆၵေႃႈ ပဵၼ်ၶဝ်ၵူၼ်းဝၢၼ်ႈၼၼ်ႉၶႃႈဢေႃႈ ဢၼ်လူႇ ဢၼ်ၸွႆႈႁဵတ်း ၸွႆႈၵမ်ႉထႅမ် ၸွႆႈထႅမ်ႁဝ်းၶႃႈၵွၼ်ႇၼႃႇ။ ယွၼ်ႉပိူဝ်ႈၼၼ် မိူဝ်းၼႃႈမႃး ၼင်ႇဢၼ်ႁွႆးၽႃႉၼႃႈသဵမ် ၸဝ်ႈပူႇႁဝ်းၶႃႈ သၢင်ႈဝႆႉၼၼ်ႉ ပွၵ်ႈႁဝ်း ယူႇတီႈသိုဝ်ႈၼႃႈတၼ်းတႃ သြႃႇၸဝ်ႈၶႃႈ သၢမ်တူၼ်သၢမ်ပႃးသေ ၽြႃးပဵၼ်ၸဝ်ႈၶႃႈ သူၼႆႉ ႁႂ်ႈပဵၼ်သၵ်ႉသီႇၽယၢၼ်းပွၵ်ႈႁဝ်း။ ပေႃးဝႃႈပွၵ်ႈၸၢႆးယုၼ်ႉၼႆၼႆႉ ပႆႇမူတ်းလူမ်းႁၢႆၸႂ် ၸဝ်ႈတေယၢင်ႈၵႂႃႇတၢင်းလႂ်ၵေႃႈယဝ်ႉဢႃႈ၊ ၸဝ်ႈၶဝ်သၢမ်တူၼ် တေယၢင်ႈၵႂႃႇတၢင်းလႂ်ၵေႃႈယဝ်ႉ။ ပေႃးဝႃႈပဵၼ်သၢႆၶိူဝ်းၶၢႆႇဢၼတ်ႉတၼႆႉ ပွၵ်ႈတေထုမ်ႉထေ ဢဝ်ႁႅင်းတူဝ် ႁႅင်းၸႂ် ႁႅင်းသၢပ်ႇ တီႈဢၼ်မီးဝႆႉယူႇၼႂ်းတူဝ်ၵဝ်ၶႃႈႁဝ်းၼႆႉ တေႁဵတ်းႁႂ်ႈတဵမ်တီႈယူႇၼႆ ႁႂ်ႈသြႃႇၸဝ်ႈၶဝ် ႁပ်ႉႁူႉဝႆႉသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႃႈ။ ဢမ်ႇၸပ်းမႆႈ ဢမ်ႇလႆႈသၼ်ႇဝႆႉၼႆႉ။ ဢေႃႈ မီးမိုဝ်း 10 ၼိဝ်ႉ ယွၼ်းဝႆႈယွၼ်းသႃ ၸဝ်ႈသြႃႇၸဝ်ႈၶူးႁဝ်း သၢမ်ၸဝ်ႈသီႇပႃး တီႈဢၼ်ႁဝ်းၸဝ်ႈၶႃႈ လႆႈပဵၼ်လုၵ်ႈၼွင်ႉ ပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပုၼ်ႇထီးၸဝ်ႈၶႃႈ မိူဝ်ႈတၢင်းၼႆႉၵေႃႈ ၶႃႈၵေႃႈလႆႈမိူဝ်းတီႈဝတ်ႉၽႃတႅၵ်ႇ မိူဝ်ႈတၢင်း မိူဝ်ႈမႃးပိုတ်ႇတီႈၼမ်ႇပၼ်ႇၼိုင်ႈၼေႃႈ။ ၶႃႈၵေႃႈလႆႈႁၼ်ပေႃႈပုၼ်ႇထီးဝႃႈ ၶႃႈၵေႃႈ သမ်ႉမီးပဵၼ်ဢမၽၢတ်ႈၶႃႈ။ ယၢင်ႈတၢင်းၵေႃႈ မၼ်းဢမ်ႇၶႂ်ႈႁၢႆလီၸိူင်ႉၼၼ်ၵႃႈ။ ၵမ်းၼႆႉ ၶႃႈသမ်ႉႁၼ်ပေႃႈပုၼ်ႇထီး ၵမ်းၼႆႉ ၸႂ်ၶႃႈသမ်ႉဝူၼ်ႉဝႃႈ ၸဝ်ႈပေႃႈပုၼ်ႇထီး ပေႃႈထဝ်ႈလူင်ၵေႃႉၼႆႉ တေမႃးၶျွတ်ႈႁဝ်းၸဝ်ႈၶႃႈ ၶဝ်ႈၼိပ်ႉပၢၼ်ႇၼႆႉ ၶႃႈသမ်ႉ ၸူမ်းၸူမ်းသိူဝ်းသိူဝ်းၼႆႉ ၶူၼ်ၼိူဝ်ႉၼႆႉ လုၵ်ႉသၢမ်ၵမ်းၶႃႈဢေႃႈ။ လုၵ်ႉသၢဝ်း လုၵ်ႉသၢဝ်း လုၵ်ႉသၢဝ်း။ ၵမ်းၼႆႉ ၶႃႈၵေႃႈႁၼ်ၸဝ်ႈသြႃႇၸဝ်ႈၶူးႁဝ်း မႃးထူပ်းမႃးၺႃး ပဵၼ်ၼမ်ႉၼိုင်ႈဢၼ်လဵဝ်ၵၼ်ၼႆႉ ၼင်ႇႁိုဝ်သႃႇသၼႃႇ ၵမ်ႇမထၢၼ်းဢၼတ်ႉတ တီႈပေႃႈပုၼ်ႇထီးႁဝ်းၶႃႈသွၼ်ဝႆႉ တေလႆႈပဵၼ်ၼမ်ႉၼိုင်ႈဢၼ်လဵဝ် သမ်ႉမႃး ၸဝ်ႈလႂ်ၵေႃႉလႂ် တီႈလႂ်သေဢမ်ႇဝႃႈ တေလႆႈမႃးၼင်ႈၵျၢင်ႉၵၼ် မႃးထုၵ်ႇတြႃးၽႃႇဝၼႃႇ သၢႆပေႃႈပုၼ်ႇထီး လႆႈႁူႉလႆႈႁၼ်ၵေႃႈ တေလႆႈမႃးပဵၼ်သၢႆလဵဝ် တေလႆႈမႃးပဵၼ်ၼမ်ႉၼိုင်ႈဢၼ်လဵဝ် တေလႆႈမႃးၸူၼ်းၵၼ်သေလႄႈ ပူၵ်းပွင်သႃႇသၼႃႇ ၼင်ႇႁိုဝ် ယေႃးၵီႇႁဝ်းၸဝ်ႈၶႃႈ ၼႂ်းမိူင်းတႆးတင်းသဵင်ႈ တေလႆႈၶဝ်ႈမႃးၼမ်ၼႆၵေႃႈ ၶႃႈၵေႃႈ ၸူမ်းၸူမ်းသိူဝ်းသိူဝ်း ဢမ်ႇသမ်ႉဢမ်ႇသဵင်ႈၶႃႈၼေႃႈ။ တၢင်းၼႆႉၵႂႃႇ ဝၼ်းတၢင်းမိူဝ်းၼႃႈ တီႈႁဝ်းၸဝ်ႈၶႃႈ ၸဝ်ႈသြႃႇၶဝ်ၸဝ်ႈ တေမႃးထူပ်းမႃးၺႃးၵၼ်ၵေႃႈ လႆႈမႃးဢွၼ်ႁူဝ်ထူဝ်းၼႃႈ လႆႈမႃးပိုတ်ႇၵမ်ႇမထၢၼ်း တီႈၼွင်ၶဵဝ် ဝဵင်းတႃႈၶီႈလဵၵ်းၼႆၵေႃႈ ႁဝ်းၸဝ်ႈၶႃႈၵေႃႈ လႆႈမႃးၵူႈဝၼ်းၵူႈဝၼ်းၵေႃႈ ပေႃးလႆႈလူင်းၼဵတ်ႇၵႂႃႇ ဢမ်ႇဝႃႈ လုၵ်ႈၼွင်ႉ သၢႆပေႃႈပုၼ်ႇထီး ၵမ်ႇမထၢၼ်းဢၼတ်ႉတ လႆႈႁၼ်ၵေႃႈ ၶဝ်ၸဝ်ႈၵေႃႈ ၸူမ်းၸွမ်းၵူႈလီ၊ ၶဝ်ၸဝ်ႈၵေႃႈ တေၶဝ်ႈမႃးၼမ်ၵူႈလီ၊ ၵူၼ်းတၢင်းၼႃႈ တေလႆႈပူၼ်ႉတုၵ်ႉထိုင်သုၵ်ႉ ၶဝ်ႈၼိပ်ႉပၢၼ်ႇၵူႈလီ၊ ပေႃးဝႃႈ ၵမ်ႇမထၢၼ်းဢၼတ်ႉတ သမ်ႉမႃးသွၼ် ႁႃငၢႆႈ ႁၼ်ငၢႆႈ ႁူႉငၢႆႈ။ တီႈဢၼ်ၶဝ်ၸဝ်ႈဢမ်ႇႁူႉၼၼ်ႉၵေႃႈ မၼ်းမီးၶူးဝႃးဢႃႇၸၢၼ်ႇသွၼ်ၼႆႉ မၼ်းယၢပ်ႇၼႃႇ ၸင်ႇလႆႈမႃးပိုၼ်ၽႄႈၼႂ်းမိူင်းတႆး။ ၶႃႈၵေႃႈ ၸူမ်းၸူမ်းသိူဝ်းသိူဝ်း သႃႇထု ဢၼုမေႃးတၼႃႇ ၸူမ်းၸူမ်း ဢမ်ႇသႃႇဢမ်ႇသဵင်ႈၶႃႈ သႃႇထုၶႃႈ။ ဢေႃႈ ဝႆႈသႃၶႃႈ။ ၶႃႈၼႆႉ မိူၼ်ၸိူင်ႉဝႃႈ လႆႈမႃးၺႃး သြႃႇသမႃးလီ ပိူၼ်ႈၼင်ႇၵူၼ်း ၵႂႃႇၼႂ်းတႄးၵၼ်ႇတရႃႇၶႃႈၼေႃႈ။ ဢမ်ႇလႆႈၵိၼ်ၼမ်ႉ ဢူမ်မႆႉၵေႃႈ ဢမ်ႇလႆႈၺႃးၶႃႈၼေႃႈ။ တႄႉၵေႃႈ မီးသြႃႇသမႃးလီ ပိူၼ်ႈၼင်ႇ မီးတူၼ်ႈမႆႉဝႆႉပၼ် ယဝ်ႉၵေႃႈ မီးၼမ်ႉမႃးလဵင်ႉၸိူင်ႉၼႆၵေႃႈ တဵမ်ထူၼ်ႈလီၶႃႈ။ ဢေႃႈ မီးၼင်ႇၼႆၶႃႈ။ ဝႆႈသႃၶႃႈ ထိုင်ၸဝ်ႈၶူး ဢႃႇၸၢၼ်ႇႁဝ်း ထိုင်သၢမ်တူၼ်သၢမ်ပႃးၶႃႈ။ ၵွၼ်ႇလႄႈၵေႃႈ ၶေႃၼႄႉၼမ်းၸိုဝ်ႈ ဝႃႈယူႇဝၢၼ်ႈလႂ်ၵွၼ်ႇၼေႃႈ။ ၸိုဝ်ႈသုမေႇထေႃးၼေႃႈ၊ ယူႇဝၢၼ်ႈလွႆ။ ဢၼ်ၼႆႉၵေႃႈ တွၼ်ႈမႃးပူတ်ႇမႂ်ႇမႂ်ႇၵေႃႈ ယင်းဢမ်ႇႁူႉဝႃႈ ပူတ်ႇလႆႈသိုၵ်းမိူဝ်ႈလႂ်။ လႄႈမႃးၸိူဝ်ဢႃႇၸၢၼ်ႇလီ လႄႈၵေႃႈ မႃးပွင်ႇၸႂ် ထမ်ႇမတြႃး လႄႈၵေႃႈ ထူပ်းလႃးလၢႆမဵဝ်း လႄႈၵေႃႈဝႃႈ တြႃးၼႆႉမီးတႄႉ ၼႂ်းၵၢင်ၸႂ် လႄႈၵေႃႈ ၸႂ်မၼ်းၶႂ်ႈသိုၵ်းဝႆႉဢႃႈၶႃႈ။ မီးၵႃႈၼႆႉၶႃႈ။ ဝႆႈသႃၶႃႈ။ သႃႇထု သႃႇထု။ ၵမ်းၼႆႉ ၶူးၶဝ်ၸဝ်ႈသၢမ်ပႃး သွင်ထၢၼ်ႈ သၢမ်ၸဝ်ႈသၢမ်ပႃး သီႇပႃး ၸဝ်ႈၼူၼ်း မိူင်းႁႆး မိူင်းႁႆး မိူင်းၽႅၵ်ႈ ၶႃႈ ၽႄၵေႃႈ ၸိုဝ်ႈဝႃႈ ထမ်ႇမသႃႇရၼႆႉၶႃႈ ၸိုဝ်ႈၶႃႈၼႃႇ။ တၢင်းၼႆႉၵေႃႈ ပဵၼ်ထမ်ႇမသႃႇရ တၢင်းလႆႈၼႃႈ ထမ်ႇမသႃႇရ ႁဝ်းထဝ်ႈပိူၼ်ႈႁွင်ႉ ၸဝ်ႈပူႇၸၢႆးၼႆႉ ႁွင်ႉယၢင်ႇၵေႃႈလႆႈမူတ်း ဝႃႈၼႆ ဝႃႈယၢင်ႇဝႃႈၼႆ။ ၵေႃႈ မႃးပူတ်ႇပဵၼ်ၽႃႈလိူင် ၼုင်ႈၽႃႈလိူင်ၵေႃႈ ဢဝ်ၽႃႈ ဢဝ်ႁေႃႁိူၼ်းဢၢပ်ႈပၼ်လုၵ်ႈပၼ်မေးၵေႃႈ မိူဝ်ႈလဵဝ်ၼႆႉၵေႃႈ လုၵ်ႈမေးႁွင်ႉၵေႃႈ ဢၼုၺၢတ်ႈပၼ်သူၶဝ်ယဝ်ႉ ဢမ်ႇဢလႆႈႁႃၵၼ်ယဝ်ႉ ဝႃႈၼႆ။ ၵေႃႈမႃးယူႇတၢင်းၼႆႉ မႃးယူႇၸွမ်းဢႃႇၸၢၼ်ႇႁဝ်းတၢင်းၼႆႉ။ မိူဝ်ႈဢွၼ်တၢင်းၼႆႉၵေႃႈ ၺႃး မိူဝ်ႈၺႃးၸဝ်ႈပူႇႁဝ်း ၸဝ်ႈပူႇထီးႁဝ်း မိူဝ်ႈမႂ်ႇမႂ်ႇ ႁဝ်းၶႃႈပေႉလႄႈ တင်းဢႃႇၸၢၼ်ႇႁဝ်းၼႆႉၵေႃႈ ၸူးၵၼ် ၼင်ႈထမ်ႇၽႃႇ ဢဝ်ထမ်ႇမ ပုတ်ႉထူဝ်း ပုတ်ႉထူဝ်း ၼင်ႈၵူၺ်းၶႃႈ ၸဝ်ႈႁဝ်းဝႃႈ ၼင်ႈၵေႃႈ ၵူၼ်း 9 ၵူၼ်း 10 ၵေႃႈ ၸူးၵၼ်ပၢႆႈသဵင်ႈမူတ်းဢႃႈ လိူဝ်ႁဝ်းသွင်ၵေႃႉၵူၺ်းၶႃႈ ၸဝ်ႈႁဝ်း။ ယဝ်ႉၵေႃႈ မီးမွၼ်း ၸၢႆးမွၼ်းၼႆႉ ပဵၼ်ၵူၼ်းတၢင်းၸွၵ်ႈမႄး ၸူးၵၼ်ဢဝ်တြႃးၸဝ်ႈပူႇထီးလႄႈ မႃးဢဝ်တြႃးတီႈလႂ်ၼႆႉ မၼ်းလီၼႆဝႃႈ ၵေႃႈႁႃမႃးပၼ်ႁဝ်းလႄႈၼႆ ၸူးၵၼ်လၢတ်ႈတီႈလႂ် မၼ်းၵေႃႈသေႃးႁႃမႃးပၼ်။ ယဝ်ႉၵေႃႈ ပေႉၵေႃႈမႃးဢႅဝ်ႇလဵၼ်ႈဢႃႇၸၢၼ်ႇ ဢႃႇၸၢၼ်ႇဝႃႈ တေပဵၼ်တြႃးဢဝ်တီႈလူးၼႆႉ သေႃးႁႃၵူၼ်းတႄႉတႄႉ ဢၼ်လုင်းၸၢႆးၼႆဝႃႈ။ ယဝ်ႉၵေႃႈ ၶႃႈပေႉၵေႃႈသမ်ႉပဵၼ် ၸၢဝ်းဝၢၼ်ႈ ဝႃႈမႄႈယိင်းၶဝ်ၶၢႆၶဝ်ႈၽိုၼ်းလိူဝ် မႃးၶၢႆၵၢတ်ႇလွႆဝၢဝ်း ၵူႈမိူဝ်ႈၵူႈဝၼ်းၵေႃႈ ၶႃႈပေႉၵေႃႈ မႃးဢႅဝ်ႇၶၢႆၼိုင်ႈဢိတ်းႁေ သေႃးၵူၼ်းၶႃႈ ဝၼ်းလႂ်သွင်သၢမ်ၵေႃႉ လႆႈယူႇၵူႈဝၼ်းၶႃႈ ၶၢႆလႆႈယူႇ ဢူဝ်ႈ ႁိမ်း 20 ဝၼ်းပၢႆဢႃႈ မႃးလၢတ်ႈၼႄဢႃႇၸၢၼ်ႇ ဢူဝ်ႈ လႆႈၵူၼ်းၼမ်လူးၼႆႉ တေလႆႈဢၢတ်ႇပဵၼ် ပၢင်တြႃးတႄႉၼႆႉ လႆႈၼမ်ၵေႃႈ ဝၼ်းသွင်သၢမ်ၵေႃႉ လႆႈၵူႈဝၼ်းၼႆႉ လႆႈ 20 ဝၼ်းပၢႆလူးၼႆႉ ဢူဝ်ႈ ၵျၢဝ်းလႃႈ ပေႃးၸိူင်ႉၼၼ် ၵဝ်ဢဝ်ၸရၢင်းမႃးပၼ်ၶႃႈလႄႈၼႆဝႃႈ ၵဝ်ဢဝ်မၢႆၸိုဝ်ႈသဵင်ၶဝ် ပိူဝ်းထူဝ်းရသပ်းၶဝ်မႃးပၼ်ႁေ ၽုၵ်ႈမႃးႁႃထႅင်ႈၵမ်းၼႃႈၼႆဝႃႈ ၶဝ်သွင်ၵေႃႉ ၵေႃႉၵႃႉၼင်ႈႁဵတ်းၵေႃႉၵၼ်ယူႇ ၶဝ်မႃးႁႃ ၶဝ်မႃးႁႃၵေႃႉၵႃႉ လုင်းၸၢႆး ပဵၼ်ၼင်ႈတြႃးၼႆႉ ၼင်ႈၸွမ်းပိူၼ်ႈၼႃႇ ဢႃႇၸၢၼ်ႇဝႃႈ မၼ်းၵေႃႉလဵဝ်ၵူၺ်း မိူဝ်းႁႃၵူၼ်း ႁဝ်းယင်းဢမ်ႇလႆႈၵေႃႉၼႆဝႃႈ။ လုင်းၸၢႆးလႆႈၶႂ်ႈၵႄႈလူးၼႆဝႃႈ။ ၵေႃႈတင်ႈတႄႇၼၼ်ႉမႃးၵေႃႈ ၸူးၵၼ်တင်ႈပဵၼ်ပၢင်တြႃး သေႃးႁႃ ဝတ်ႉၼႂ်းဢိူင်ႇမႄႈသၢႆႁဝ်းၵေႃႈမီး မီးဝတ်ႉပဝ်ႇ ၸူးၵၼ်ၵႂႃႇလႆႈ ဝတ်ႉသႅၼ်သၢႆးၽႃႉႁိၶႃႈ ၵႂႃႇလႆႈတီႈၼၼ်ႈ ၵႂႃႇၶဝ်ႈပၢင်တြႃးမႂ်ႇမႂ်ႇၼႆႉၶႃႈ ပဵၼ်ၼင်ႈလႆႈၵမ်းလဵဝ် မၼ်းၸဵပ်းၼႃႇလႃႈ ဢၼ်ၸဝ်ႈၶူးဝႃႈ 2 ၸူဝ်ႈမူင်းၼႆႉ ၽိုၼ်ႉပဵၼ်မွၵ်ႈဝႃႈ ၸဵတ်းပႅတ်ႇပွၵ်ႈဢႃႈ ၸဝ်ႈဝႃႈ။ ပေႃးထႃႈဝႃႈ မိူဝ်ႈၽိုၼ်ႉၼႆႉ မၼ်းၸင်ႇပွၵ်ႈၸႂ်မွၼ်းဝႃႈ လႆႈတၢႆၵၼ်ၼႆႉ မၼ်းၼင်ႈၵမ်းလဵဝ်ၼႆႉ လႅၵ်ႈလႅၼ်ႈပၢႆႈၵႂႃႇဝႃႈၼႆ။ ဢလူဝ်း တြႃးၸဝ်ႈပူႇၶဝ်ၼႆႉ ဢလူဝ်း မၼ်းၸႂ်လႆႈၵႂႃႇလႆႈတြႃးတီႈလႂ်ၼႆႉ မၼ်းယႃႇပေပဵၼ်ထၢၼ်ႇလိူဝ်ၼႆႉ ဝႃႈၼႆ။ ၶႃႈပေႉၵေႃႈ တိုၼ်းဝႃႈ ယုမ်ႇယမ်မႃးတြႃးလီတႄႉတႄႉၵမ်းလဵဝ်ဢႃႈ။ ၶႃႈပေႉၵေႃႈ ၸူမ်းၸွမ်း ဢၼ်လူင်ပူႇၶဝ်ၸဝ်ႈ ၶူးဝႃးၶဝ်ၸဝ်ႈ ယင်းလၢမ်းပႅတ်ႈၸမ်ႉ မုၵ်ႉၸုမ်း မူႇဝၢၼ်ႈႁဝ်း တီႈဝၢၼ်ႈၼွင်ၶဵဝ်တီႈၼႆႈ ၼႂ်းဢိူင်ႇပီႈၼွင်ႉမႄႈသၢႆၵေႃႈ ၵၼ်ပဵၼ်မူႇပဵၼ်ၵေႃ ၸိူင်ႉၼႆ ၶူးဝႃးမႃးဢႅဝ်ႇဢႃႈ ၶဝ်ၸဝ်ႈသွင်ပႃးမႃးဢႅဝ်ႇႁႃၵေႃႈ ဢဝ်ၶႃႈၸူမ်းၼႃႇ ၸူမ်းတႄႉၸူမ်းဝႃႈ သႃႇထု သႃႇထုၶႃႈ။ ၵမ်းတင်းမူၼ်းၵေႃႈ မႃးဝီႈၵၼ်ၼႆၶႃႈ သႃႇထု သႃႇထု။ သႃႇထု ၶႃႈပၸဝ်ႈ ႁႃၸႂ်တႃၸိူဝ်းဝႆႉပၼ် ၸဝ်ႈၵုလိမလ ၵႂႃႇဝႆႈ ၶူးဝႃးၸဝ်ႈ တႃႇသၢမ်တူဝ်သၢမ်ပႃး မီးၶႃႈ။ ၶႃႈပၸဝ်ႈ မႃးယူႇတီႈၼႆႈ တေလႆႈ မိူဝ်ႈသီႇလိူဝ်ပၢႆပီၶႃႈ။ မိူဝ်ႈတေႃႈလႅတ်ႈ ႁဝ်းယူႇပူင်လူင်း ၶႃႈပၸဝ်ႈ လူဝ်ႇဝႃႈ မႃးႁူႉၸၵ်းၵေႃႈ ၶႃႈပၸဝ်ႈ ဢွၵ်ႇၸႃႇ ဢဝိၸႃႇလႆႈယဝ်ႉ ဢွၵ်ႇၸႃႇလေႃးၵလႆႈယဝ်ႉၼႆ တတ်းသိၼ်ၸႂ် မႃးပူတ်ႇတီႈဝတ်ႉၼွင်ၶဵဝ်ဝႆႉၶႃႈ။ ၶႃႈၸဝ်ႈဝႆႉဝႃႈ ပူတ်ႇတေႃႇၸူမ်ထမ်းသိူဝ်ၼႆၶႃႈ။ တၵႂႃႇၶဝ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၽႅဝ်ၽြႃးဢရိ ၽြႃးရႁတ်ႉတႃႇဝႆႉၶႃႈ။ ၵမ်းမူႇၶႃႈ။ ဢၼ်ၼႆႉ သွင်သၢမ်ၵမ်းၼႃႇ ၼၼ်ႉၼႃႇ။ သႃႇထု ဝႆႈသႃ သၢမ်ၵမ်း သႃႇၸဝ်ႈၵျေးၸူးႁဝ်းၶႃႈ သၢမ်တူၼ်သီႇပႃး တင်းမူတ်းတင်းသဵင်ႈ ၸဵမ်ဢၼ် ယေႃးၵီႇယိင်း ယေႃးၵီႇၸၢႆးႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၶႃႈၸိုဝ်ႈၶႃႈ တပႄးႁဝ်းၶႃႈ ၸိုဝ်ႈလုင်းၸၢမ်ႇဢေးၼႆႉ လႆႈမႃးၶဝ်ႈ ၵမ်ႇမထၢၼ်းဢၼတ်ႉတ ၼွင်ၶဵဝ်ၼႆႉၼႆႉ ပဵၼ်ဢၼ်ႁူမ်ႁူမ်ၸူမ်းၸူမ်းတႄႉတႄႉၶႃႈၼေႃႈ။ ဢွၼ်တၢင်းသုတ်းၼႆႉ တႃႇတေလႆႈၶဝ်ႈမႃးၼႂ်းၵမ်ႇမထၢၼ်းဢၼတ်ႉတၼႆႉ ႁူမ်ၸူမ်းၸွမ်း လုင်းတၢၼ်းႁဝ်း ပီႈတၢၼ်းႁဝ်းၶႃႈၼေႃႈ။ မိူဝ်ႈတၢင်းၼႆႉ ၵမ်ႇမထၢၼ်းဢၼတ်ႉတၼႆႉ ပိုတ်ႇၵၢင်ၼႃးၼေႃႈ တႃႇတေၶၢမ်ႇသွမ်းပၼ် တႃႇတေႁဵတ်း ဝတ်ႉဝႃးၼႆႉ မႂ်းဢမ်ႇၶႂ်ႈၸွႆႈႁႃႉၼႆ ၶႂ်ႈၸွႆႈၶႃႈဢေႃႈၼႆ ႁူမ်ၸူမ်းၸွမ်း ပီႈတၢၼ်းႁဝ်းလႄႈ ၼႄႉၼမ်းမႃးလႄႈ ၶဝ်ႈမႃးၼႂ်း ၵမ်ႇမထၢၼ်းဢၼတ်ႉတၼႆႉ ႁူမ်ၸူမ်းၸွမ်း ၵူႈလွင်ႈၵူႈမဵဝ်း ၸဵမ်သြႃႇသမႃး သဝ်းၵျေးၸူး တင်းမူတ်းတင်းသဵင်ႈ ႁူမ်ၸူမ်းၸွမ်း သႃႇထုၶႃႈ။ ဝႆႈသႃထိုင် ၸဝ်ႈၶူး ၸဝ်ႈသြႃႇၶႃႈ။ ၶႃႈၸိုဝ်ႈၶိူဝ်းလိူၼ် တႃႇတေမႃးၼင်ႈၵမ်ႇမထၢၼ်းတီႈၼႆႈတႄႉ ဢမ်ႇထၢင်ႇသေဢိတ်းၶႃႈ။ ၵွပ်ႈပိူဝ်ႈဝႃႈ တီႈႁိူၼ်း ဢွၵ်ႇမိူဝ်ႈ တႄႇမိူဝ်ႈလဵၵ်ႉၼႆႉ ၶႃႈယၢမ်ႈယိၼ်းၸိုဝ်ႈ ဢၼ် ပေႃႈမုၼ်ထီးႁဝ်း မိူဝ်ႈၼၼ်ႉ ႁဝ်းၶႃႈယၢမ်ႈယိၼ်း ၸရေးဢေႃႇတေႃႇၼႆၶႃႈၼႃႇ။ တႄႇမိူဝ်ႈၶႃႈၶဝ်ႈမႃးႁဵတ်းၶူးသွၼ် ယူႇတီႈႁိၼ်တႅၵ်ႇ ၶႃႈမႃးႁဵတ်းၶူးသွၼ်လုၵ်ႈဢွၼ်ႇ တႄႇမိူဝ်ႈပဵၼ်မၢဝ်ႇၼႃႇ။ ဝၢႆးသေၼၼ်ႉၵေႃႈ ယိၼ်းၶၢဝ်ႇမၼ်းၸဝ်ႈဝႃႈ ၶိုၼ်းၼုင်ႈသင်ႇၶၢၼ်းၼႆႉဝႃႈ ၶိုၼ်းမႃးတႄႇတီႈထမ်ႇမူဝ်း တေႃႇထိုင်မႃးတီႈမႄႈသၢႆ တီႈၼႂ်းၼႃးၼၼ်ႉ တႄႉလႄႈ ပဵၼ်မႃးတႄႉ ႁၼ်ဢွၵ်ႇၵႃႈ ဢၼ်ၸွမ်လိူင်ၶဵဝ်လႅင် ယူႇၼႂ်းၼႃးၼၼ်ႉ ၵေႃႈဢမ်ႇလႆႈၶဝ်ႈဝႆႈၵေႃႈ ၶဝ်ၵေႃႈ တီႈႁိူၼ်းၼႆႉ ႁဵတ်းသုမ်ႉဢွၼ်ႇၼႆႉ ၽႃႇဝၼႃႇ ၶၢင်ႈၵွႆးၼၼ်ႉၶႃႈ ၵတ်းၵတ်းယဵၼ်ယဵၼ်ၼႆႉ 15 ၼႃးထီး 30 ၼႃးထီးၼႆႉ ပဵၼ်ၵၢၼ်ၵူၼ်းထဝ်ႈၼၼ်ႉလႄႈ တင်းတႆးၵေႃႉၶႃႈ ၶႃႈပဵၼ်ၵူၼ်းတႅမ်ႈႁၢင်ႈၵၼ်ၼၼ်ႉၼေႃႈ ၵၢၼ်သမႃႇထိ ယၢင်ႇၸႂ်ၼိမ်ၼႆႉ ၶႃႈမီးဝႃႈ တင်းထုၼ်းလႃႉ တင်းၶဝ် ႁဝ်းဢုပ်ႇၵၼ် ၵႆႉဢုပ်ႇၵၼ် ၵႃႈမႃးမႄႈသၢႆလႄႈ ယၢမ်ႈဢုပ်ႇၵၼ်ဝႃႈ ႁဝ်းၵႄႇထဝ်ႈမႃးၼႆႉ ႁဝ်းတေၵႂႃႇႁႃ ၵမ်ႇမထၢၼ်းႁေ ဢၼ်ယူႇ ႁဝ်းမႃးၽိုၵ်း ႁဝ်းၽိုၵ်းႁွင်ႈၵွႆးႁဝ်းၼႆႉ ႁဝ်းဢမ်ႇႁူႉတေၵႂႃႇလႂ်။ ၸဝ်ႈသုၶမ်းၶဝ် ၸဝ်ႈသြႃႇၺႃႇၼၶဝ် ၸိူဝ်းၼႆႉတႄႉ မိုတ်ႈၵၼ် ႁူႉၸၵ်းၵၼ် ႁဝ်းၶႃႈၵေႃႈ ၸွႆႈထႅမ် ႁဵတ်းယၢင်ႇၸိူဝ်းၼႆႉ ႁဝ်းၶႃႈၵေႃႈ ၸွႆႈယူႇတေႃႇသေႇၶႃႈ။ မိူဝ်ႈပူၼ်ႉမႃး လၢႆဝၼ်းၼႆႉ ႁဝ်းၶႃႈသမ်ႉ ဢွၼ်ၵၼ်ၸူဝ်းၵၼ်ဝႃႈ ဢႃႈ ပိူၼ်ႈပိုတ်ႇတၢင်း ၵူဝ်ႇဢိင်ႇၵႃႇၼႆႉ ပိူၼ်ႈပိုတ်ႇတၢင်း လမ်းပုၼ်းၼႆႉဝႃႈ ၸမ်သုတ်းတၢင်းၽၢၵ်ႈၼိူဝ်ၼႆႉၵေႃႈၼႆႉ ၵေႃႈၸူဝ်းၵၼ်ဝႆႉတၢင်းထုၼ်းလႃႉ။ ၵေႃႈ ပိူၼ်ႈသမၵ်းၵႂႃႇ ပိူၼ်ႈထၢမ်ၵႂႃႇတၢင်းပုၼ်ႉၼႃႇဝႃႈ ပိူၼ်ႈလႆႈသမၵ်းဝႆႉပဵၼ်လိူၼ်လိူၼ်ပုၼ်ႉၼႆဝႃႈ လႆႈပဵၼ်ၵႂႃႇ မိူဝ်ႈပူၼ်ႉမႃးမွၵ်ႈ 3 ဝၼ်း 2 ဝၼ်း ပၢႆဝႃႈ 3 ဝၼ်းၼႆႉၵေႃႈ ၸဝ်ႈၶူး သမ်ႉသူင်ႇဝၼ်း ဢၼ်တႃႇတေပိုတ်ႇပၢင်တြႃးတီႈၼႆႈ ဝၼ်းထီႉ 1 ထိုင်ဝၼ်းထီႉ 3 ၼၼ်ႉ ၵဝ်ၵေႃႈ ဝၼ်းၼၼ်ႉၵေႃႈ ၵဝ်ၵေႃႈ ၶိုၼ်းၸူဝ်းတင်းတႆးၵေႃႉ ၵဝ်ၵေႃႈလူင်းမႃး ၵေႃႈဢဝ်ၶူဝ်းၵေႃႈလူင်းမႃး မိူဝ်ႈမႃးတီႈၼၼ်ႈ ၸဝ်ႈၶူးၵေႃႈပႆႇမႃး ၸဝ်ႈၶူးဝႃႈ ၼွင်ၶဵဝ်ၼႆႉ ၼွင်ၶဵဝ်ၼႆႉ ၶႃႈယူႇတႃႈၶီႈလဵၵ်း ဢမ်ႇယၢမ်ႈယိၼ်းၼႆႉ မီးတၢင်းလႂ်ၼႆ မၢင်ၸိူဝ်းသမ်ႉဝႃႈ မီးတၢင်းမိူင်းၽူင်းပုၼ်ႉၼႆ မၼ်းၼႆဝႃႈ ဢလူဝ်ႇ ပေႃးၶႂ်ႈတၢၼ်ႇၼၼ်ႉၼႆ ၵႂႃႇယၢပ်ႇၼႃႇလူးၼႆ။ ပိူၼ်ႈၶၢမ်ႈမႃးတီႈလႂ် တီႈၸဝ်ႈၶူး ၵေႃႈလႆႈထူဝ်းထၢမ်ၵႂႃႇၼေႃႈ ၸဝ်ႈၶူးမႃး ၵၢင်ၶမ်ႈမႃး ၸင်ႇတေမႃးၽႅဝ်။ ၵေႃႈႁမ်ႉလႆႈၵႂႃႇတီႈ ၵြသူင်လွၼ်ႉ တီႈၵူင်ႁိူဝ်းမိၼ် 10 မူင်း ပိူၼ်ႈပွၵ်ႈမႃးၼွၼ်းတီႈမႄႈသၢႆၼႆႉ 11 မူင်းၼႆႉ ဢမ်ႇၸၢင်ႈထူဝ်းႁႃၸဝ်ႈၶူး။ မိူင်းလႅင်းမႃး မိူဝ်ႈဝၼ်းထီႉ 1 ၼၼ်ႉၶႃႈ ၸဝ်ႈၶူးၵေႃႈယူႇတီႈလႂ် ႁဝ်းတေသူင်ႇမၼ်းတီႈယူႇ မႃးသူင်ႇမၼ်းတီႈယူႇ ႁဝ်းၵေႃႈပိုတ်ႇၸမ်လႆႈ ဢမ်ႇႁူႉတီႈယူႇ ၸဝ်ႈၶူးတေမိူဝ်းဢဝ်ၶႃႈၼႆ။ ၶႃႈမႆႈၸႂ်ၵၼ် တႃႇတေလုၵ်ႉလႆႈၼႃႈလႆႈၶၢမ်ႈမႃးၼၼ်ႉၼႃႇ။ ပေႃးၶၢမ်ႈမႃးၼႆ ၵူႈပွၵ်ႈၵေႃႈ ယၢမ်ႈၶၢမ်ႈမႃးၼႆ ပေႃးမႃးတီႈၵဝ်ၶမ်ႈၸိူဝ်းၼႆႉ လႆႈမဝ်လူတ်ႉတီႈၼၼ်ႈ ၸၢင်ႈလူတ်ႉမႃး 600 ၸိူင်ႉၼႆၶႃႈၼႃႇ။ ပေႃးၵႂႃႇတီႈၼွင်ၶဵဝ် မၼ်းမီးတီႈလႂ်ၵေႃႈ ဢမ်ႇႁူႉၼႆ တေပဵၼ်ၽၼ်းမၼ်းယူႇၼႆ။ ၸဝ်ႈၶူး ပေႃးၼၼ် ၸဝ်ႈၶူး သူင်ႇပၼ်တီႈမၢႆၽူင်းၼႆ ပေႃးလီ တီႈသူႇသီႇပေႃးၶႃႈၼႆႉ ထူဝ်းၵႂႃႇတီႈတႆးၵေႃႉၶႃႈ လႄႈၶႃႈၵေႃႈ မႃးထူပ်းၸဝ်ႈၶူးတီႈၼၼ်ႈၼႆလႄႈ ၵေႃႈလႆႈ ပေႃးဢမ်ႇၼၼ်ၼႆႉ ဢမ်ႇလႆႈမႃးၶဝ်ႈတီႈၼႆႈ။ မိူဝ်ႈမႃးတီႈၼႆႈၵေႃႈ လႆႈၶၢမ်ႈမႃး လႆႈမႃးႁၼ်။ မိူဝ်ႈမႃးႁၼ်တီႈၼႆႈၼႆႉ ႁဝ်းၶႃႈၵေႃႈ ဢဝ်ၵုင်ႇဢဝ်မုၼ်ၼေႃႈ ပဵၼ်တီႈဢၼ်ပေႃးၸမ်ပေႃးၵႆ ယဝ်ႉၵေႃႈ ပဵၼ်ၸဝ်ႈသူၼ် ႁဝ်းၶႃႈၵေႃႈ ၸေႇတၼႃႇလီ ၸၢႆးမွၼ်းႁဝ်းၶႃႈၵေႃႈ လူႇတၢၼ်းပဵၼ်ဝတ်ႉပဵၼ်ဝႃးၸိူင်ႉၼၼ်။ သမ်ႉၸဝ်ႈတင်းၸဝ်ႈၶူးၶႃႈတႄႉ ႁဝ်းၶႃႈယၢမ်ႈႁူမ်ႈၵၢၼ်ႁူမ်ႈငၢၼ်းၸွမ်းၵၼ် တီႈမိူဝ်ႈပိုတ်ႇပၢင်သွၼ်လိၵ်ႈတႆးဝႃႈသင်ၸိူင်ႉၼႆၵေႃႈ ယၢမ်ႈထူပ်းၵၼ်ယူႇၶႃႈ။ လွင်ႈပၢင်တြႃးသင်ၸိူင်ႉၼႆတႄႉၵေႃႈ ယၢမ်ႈမႃးလဵပ်ႈႁဵၼ်း။ ၵေႃႈတီႈၼႆႈတႄႉၵေႃႈ တေလႆႈဝႃႈပဵၼ်သြႃႇဢွၼ်တၢင်းသုတ်းၼႆလႄႈ လႆႈတေဢဝ်ပိူင်ဢၼ်မႃးၵျၢင်ႉၵမ်ၽႃႇဝၼႃႇတီႈၼႆႈလႄႈ မိူဝ်းၽိုၵ်းဢဝ်ႁင်းၵူၺ်းၼႆႉ ဢဝ်ႁူမ်ၸုမ်းၸုမ်း ဝၼ်းမိူဝ်ႈၼႆႉၶႃႈ ၶႂ်ႈႁႂ်ႈ ထႅင်ႈဢၼ်ၼိုင်ႈၶႃႈ ၶႂ်ႈႁႂ်ႈ လူဝ်ႇၵူဝ်ႇႁဝ်းၶႃႈၼႆႉ ၶႂ်ႈႁႂ်ႈမၼ်းပဵၼ်ဢၼ်လဵဝ်ၵၼ်ၼႆႉ ၶႂ်ႈ လူဝ်ႇၵူဝ်ႇၼႆႉ ၶႂ်ႈႁႂ်ႈမၼ်းပွင်ႇငၢႆႈငၢႆႈ ဢမ်ႇပႃးလိၵ်ႈသင်ၼၼ်ႉၼႃႇ။ ဢၼ်ၼၼ်ႉ ၼတ်ႉတၼႆႉ ဢၼ်ႁဝ်းၶႃႈၸႅၵ်ႇသိူဝ်ႈၵၼ်ၼႃႇ မၼ်းပဵၼ်လိၵ်ႈတႆးၵၼ်ၼႃႇ။ ၶႂ်ႈႁႂ်ႈမိူၼ်ၼင်ႇ ဢီႇသူႇသူႇဝႃႈ တူဝ်ႇယူဝ်ႇတႃႇဝႃႈၼႆႉ ပိူၼ်ႈယူႇႁၼ်ၵႆတီႈလႂ်ၵေႃႈယဝ်ႉ ဢေႃႈ ၼႆႉပဵၼ်ၸုမ်းဢၼတ်ႉတၼႆၼႆႉ ႁႂ်ႈမၼ်းပွင်ႇ ၵႂႃႇမိူင်းမၢၼ်ႈ မိူင်းၶႄႇ မိူင်းၵျႃႇပၢၼ်ႇၼၼ်ႉၵေႃႈယဝ်ႉ ၶႂ်ႈႁႂ်ႈ ၸဝ်ႈသြႃႇလႄႈ တင်းၸဝ်ႈၶူးၵေႃႈ ၶိတ်းဢၼ်ၼႆႉ တေလႆႈႁႂ်ႈမၼ်းပဵၼ်လူဝ်ႇၵူဝ်ႇ ဢၼတ်ႉတႃႇၵၼ်ၼႆႉ ႁဝ်းၶႃႈႁဵတ်းၽႅၼ်ႇၽၢပ်ႈၵေႃႈလီ ႁဵတ်းပပ်ႉလိၵ်ႈၵေႃႈလီ ႁဝ်းၶႃႈႁဵတ်းၸွမ်းႁူၺ်ႈၸွမ်းလွႆ ၸိူင်ႉၼႆၵေႃႈ ႁဝ်းၶႃႈတေပၼ်ႇလႄႈသင် ႁဝ်းၶႃႈတေႁဵတ်းႁၢင်ႈသင် ၸိူင်ႉၼႆၵေႃႈ ႁဝ်းၶႃႈတေဢဝ်ၼၼ်ႉၼႆလႄႈႁဵတ်း။ ႁဝ်းၵေႃႈ ဢၼ်တႅမ်ႈႁၢင်ႈ ဢၼ်ၵေႃႈ ယင်းၶိတ်းဝႆႉယူႇဝႃႈ ပေႃးၵၢၼ်တၼ်းတၼ်းၵေႃႈ တေဢၢၼ်းမႃး ၶႃႈမႃးၵေႃႈ မႃးဢဝ်ၵမ်ႇမထၢၼ်း မႃးၼင်ႈတြႃးတီႈၼႆႈႁေ ဢၼ်ၶႂ်ႈမေႃတႅမ်ႈႁၢင်ႈၸိူဝ်းၼၼ်ႉၵေႃႈ တေတႅမ်ႈႁၢင်ႈ ၶႂ်ႈဝႃႈၸွမ်း လၢၼ်းႁိၼ်လၢၼ်းၽႃၸိူဝ်းၼၼ်ႉ ႁဝ်းၵေႃႈတႅမ်ႈႁၢင်ႈၽြႃးၵေႃႈလႆႈ။ မၼ်းမိူၼ် ပေႃးပၼ်ႇၽြႃးၼႆႉ မၼ်းလႆႈသဵင်ႈငိုၼ်းၼႆႉ မၼ်းလႆႈ ၼၼ်ႉၵေႃႈလူး ပေႃးတႅမ်ႈၼႂ်းပႃႇၵွၵ်းသီၶိုၼ်ႈၵႂႃႇၵေႃႈ ၵႂႃႇတႅမ်ႈႁႂ်ႈၵေႃႈ ႁႂ်ႈမၼ်းသႂ်ႇတူဝ်ၵူႈႁဝ်း သႂ်ႇၸိုဝ်ႈႁဝ်း ၼႆၵေႃႈလႆႈၶိတ်းဝႆႉလဵၼ်ႈလဵၼ်ႈၸိူင်ႉၼၼ်ၶႃႈ။ ၶႃႈ ၶႃႈယွၼ်းဝႆႈသႃၼေႃႈ ၵေႃႈ ၸဝ်ႈၶူးသမ်ႉ ၵေႃႈ ထမ်ႇပႃႇၶႃႈ။ ဢၼ်ၶဝ်မႃးၼင်ႈသမႃႇထိၼႆႉၵေႃႈ လီၼႆႉလီယူႇၶႃႈ လႄႈ ၶိုၼ်းၶႃႈ ၶိုၼ်းယူႇတၢင်းႁေႃတၢင်းႁိူၼ်းၵေႃႈ ၶိုၼ်းၵႆႉသုတ်ႇၽြႃးၸဝ်ႈၽြႃးထမ်းလႄႈ ၶိုၼ်းၶႃႈၼင်ႈလႄႈ ဢၼၼ်ႇတႃႇ ဢၼၼ်ႇတႃႇ ၶိုၼ်းဝႃႈၵေႃႈဝႃႈမႃး ၶိုၼ်းဝႃႈ ဢၼၼ်ႇတႃႇ ဢၼၼ်ႇတႃႇ တီႈၼႆႈၶႃႈၵေႃႈ ၶိုၼ်းၼႆႉၵေႃႈ မွၵ်ႇယၢင်ႇၶႃႈ ဢိတ်းၼိုင်ႈၶႃႈ။ တႄႉ ဢၼၼ်ႇတႃႇ ဢၼၼ်ႇတႃႇ ဝႃႈၵေႃႈဝႃႈမႃး ၶိုၼ်း လိုမ်းၵႂႃႇၶိုၼ်း ဢၼၼ်ႇတႃႇ ဢၼၼ်ႇတႃႇ ႁူဝ် လိုမ်းယဝ်ႉလူးၼႆႉ ၶိုၼ်းဝတ်ႉထႃႇမႂ်ႇတီႈၶႃႈ ၵေႃႈမီးၵၼ်ၼႆၵူၺ်းၶႃႈ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇ သၢမ်တုၼ်သၢမ်ပႃးၶႃႈ။ ၶႃႈတပႄးၵေႃႈ မႃးၶဝ်ႈတြႃး ပၢင်ၼႆႉၵေႃႈ ပဵၼ်ဢၼ်ႁူမ်ၸူမ်းၸူမ်းလႄႈ ၼင်ႈတြႃးၵေႃႈ မၼ်း ၼႂ်းတူဝ်ၼႂ်းၸႂ်ၵေႃႈ ၼိမ်လီယူႇလႄႈ ၼင်ႈၵေႃႈ ၶၢမ်ႇႁိုင်ယူႇၶႃႈ။ မႂ်ႇသုင်ၶႃႈ။ ဢေႃႈ ယွၼ်းၼပ်ႉယမ်ထိုင် ၽူႈယႂ်ႇၵူၼ်းလူင် ၵေႃႉပၵ လႄႈ ၸိူဝ်းပဵၼ်ပီႈၼွင်ႉ ပေႃႈမႄႈႁဝ်းၶႃႈ ဝၢၼ်ႈတႃႈၶီႈလဵၵ်း ဝဵင်းတႃႈၶီႈလဵၵ်းၶႃႈၼႃႇၼေႃႈ ၵၼ်ၼေႃႈ။ ၶႃႈၶဝ်ၵေႃႈ ယိၼ်းႁူမ်ၸွမ်း ဢၼ်တီႈလႆႈမႃးႁဵတ်းၶႅၵ်ႇ တီႈတႃႈၶီႈလဵၵ်းၼႆႉၼႃႇၼေႃႈ။ ပေႃးဝႃႈပဵၼ်ဢၼ်လီသိူဝ်း လီမူၼ်ႈ လီၵတ်းယဵၼ်တႄႉတႄႉၼႃႇၼေႃႈ။ လႄႈ ၶႃႈၶဝ်တႄႉၵေႃႈ ယူႇတၢင်းထုင်ႉပူင်းၶႃႈၼႃႇၼေႃႈ၊ ထုင်ႉပူင်းႁေ လႆႈႁပ်ႉပုၼ်ႈၽွၼ်း သြႃႇႁဝ်းၶႃႈ ပုင်ႇလူင်းဝႆႉပၼ် လႆႈႁဵတ်းၵေႃႉပၵ ဢၼ်တီႈၵျွင်းဝတ်ႉဢၼတ်ႉတ ဢၼ်ပုင်ႇလဝ်ႈၵၢတ်ႇၵူႇၶႃႈၼႃႇၼေႃႈ။ ၶႂ်ႈလၢတ်ႈတႄႉၵေႃႈ ပေႃးဝႃႈမီးတၢင်း လႄႈသင်တၢင်းတေႃႇသေဢမ်ႇဝႃႈ သင်ဝႃႈမိူဝ်းႁွတ်ႈမိူဝ်းထိုင်ၼႆ မိူဝ်းဢႅဝ်ႇၽွင်ႈ မိူဝ်းလႄႇၽွင်ႈ မႃးဝႄႉၽွင်ႈၼႆၼေႃႈ။ ၸိုဝ်ႈတႄႉၵေႃႈ မၼ်းၼမ်ၼႃႇ။ ပေႃးဝႃႈ မိူဝ်ႈၶႃႈၶဝ်ၵေႃႈ မိူဝ်ႈၵူႈပွၵ်ႈၼႆႉ လႆႈႁဵတ်းၵၢၼ်ပၢႆးမွၼ်းၼၼ်ႉ ႁမ်ႉလႆႈသႂ်ႇဝႆႉၸိုဝ်ႈ ၵွၼ်ႇႁွမ်ၸိူင်းၼႆၶႃႈၼေႃႈ။ မိူဝ်ႈမႃးႁဵတ်းၵၢၼ်ၸုမ်းတွႆႇတိုင်ႈၼႆႉ ႁမ်ႉပဵၼ်ၸၢႆးမူးၶႃႈ။ ပေႃးဝႃႈ လႄႈ လၵ်းမႃႇသတႃႇ ႁမ်ႉမီးပဵၼ်လၢႆမဵဝ်းၼႃႇ မၼ်းၸပ်း လႄႈၵေႃႈ မၼ်းၸပ်းၼႃႇၼေႃႈ။ တွင်းၸိုဝ်ႈၵေႃႈ ဢၼ်လႂ်ၵေႃႈ ယဵၼ်မႂ်ႇသုင်ၵၼ်ၶႃႈ မႂ်ႇသုင်ၶႃႈ။ ၸဝ်ႈၶူးဝႃးၼႆႉ ႁူင်ႁၢင်မိူၼ်ၶူးဝႃး။ ဢေႃႈ ဝႆႈသႃၶႃႈ ၶူးဢဝ်သၢမ်တူဝ်သၢမ်ပႃးၶႃႈ။ ၶႃႈၸိုဝ်ႈတေႃႇ တၵိတထမ်ႇမေႃးၶႃႈ။ ဢဝ် မီးယၢင်ႇၼမ်ၶႃႈ။ မႃးၼင်ႈတြႃးၵေႃႈ ၽူႈပွင်ၸႅင်ႈလႅင်းၸႂ်မႃး ဢၼ် မၼ်းၸဝ်ႈၶူးၶဝ်လၢတ်ႈမႃးၵေႃႈ ၸွမ်းၵႂၢမ်းၸွမ်း ၸၢင်ႈၵၢမ်ႇၸွမ်းၵေႃႈ ဢူတ်းထူၼ်ႈၵႂႃႇယူႇၶႃႈ။ သႃႇထု ဝႆႈသႃၸဝ်ႈႁဝ်း။ မိူဝ်ႈဝၼ်းၼၼ်ႉၵေႃႈ ႁဝ်းၶႃႈၵေႃႈ ၸဵပ်းၸဵပ်းဝႆႉလႄႈ မိူဝ်ႈလဵဝ်ၼႆႉ မၼ်းၸဵပ်းဢေႃႈၶႃႈ ဝႃႈ ဢၼတ်ႉတ ဢၼတ်ႉတၵေႃႈ တီႈၸဵပ်းၼႆႉ မၼ်းၵေႃႈႁၢႆၵႂႃႇ မၼ်းၵေႃႈ သပၢႆးၵႂႃႇၶႃႈ ဝႆႈသႃၶႃႈ။ သူင်ႇ ဝႃႈပွတ်းပွတ်းသၼ်ႇသၼ်ႇ ၸႂ်ၸႂ်ၼေႃႈ။ ဢူဝ်း ၶႃႈ သႃႇထု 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 ၸဝ်ႈသြႃႇ ၸဝ်ႈၶူးလူင် ၶူးသႃႇၶူးပႃးၶႃႈ။ ၶႃႈတပႄးၵေႃႈ ၵွႆႈလႆႈမႃးၶဝ်ႈႁေၵမ်းၶႃႈ။ ၵေႃႈၵမ်ႈလင်မႃးၶဝ်ႈပၢင်လႅၵ်ႈ တႄႇဝႃႈမႃးၶဝ်ႈယဝ်ႉၼႆၼႆႉ ဢၵျွင်းဢၵျူင်း ၽွၼ်းမၼ်းပဵၼ်မႃးၸိူင်ႉၼႆ ၶႃႈတပႄးၵေႃႈ ႁူႉၼႂ်းတူဝ်ၼႂ်းၸႂ်ၶႃႈ။ မၼ်းလီတႄႉတႄႉၶႃႈ။ တေႃႇပႆၵႂႃႇမိူဝ်းၼႃႈ ၶႃႈတေမႃးၶဝ်ႈယူႇ တႄႇဝႃႈ ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇထွႆၶႃႈ။ ႁူႉဢၵျူင်းၼႂ်းတူဝ်ၶႃႈတပႄးယူႇၶႃႈ ပၢင်တြႃးၼႆႉ။ တႄႇဝႃႈပၢင်ဢိုၼ်ႇဢိုၼ်ႇၵေႃႈ ၶႃႈတပႄးၵေႃႈ ၶဝ်ႈမႃးယူႇ။ ၽွၼ်းဢၵျူင်းၼႆႉ မၼ်းပႆႇမိူၼ်ၼႆၶႃႈ။ ၶႃႈတပႄးၵေႃႈ ႁူႉဢၵျူင်းလီၶႃႈ။ ယိၼ်းလီၶႃႈ။ လီ သႃႇထု သႃႇထု။ ပေႃႈဢွၵ်ႇ 12 ပၼ်းၼႃး လၢတ်ႈဢိတ်းၼိုင်ႈ ပဵၼ်ႁိုဝ် ၵဝ်ၼႆႉ ၶႅၼ်းမႃး။ လၢတ်ႈဢိတ်း ၶႃႈ လၢတ်ႈဢိတ်း ၶႃႈ။ ဢေႃႈ။ တီႈဝႃႈ ပဵၼ်ၸိူင်ႉႁိုဝ် ၸူမ်းမႃး တီႈ ၸူမ်းယူႇၶႃႈ ၸူမ်းယူႇၶႃႈ။ ၸဵပ်း ၸဵပ်းဢိတ်းယူႇၶႃႈ။ မၼ်းမၢင်ပွၵ်ႈၵေႃႈ ၸဵပ်းမႃးပဵၼ်ၵမ်းပဵၼ်ၵမ်း မၢင်ပွၵ်ႈၵေႃႈ ဢမ်ႇၸဵပ်း မၢင်ပွၵ်ႈၵေႃႈ သုတ်းယူႇၶႃႈ လႆႈယူႇၶႃႈ။ ဢေႃႈ။ မီးၵႃႈၼႆႉၶႃႈ ဝႆႈသႃၶႃႈ။ ပျေႃႇၼေႃႈ။ ဢေႃႈ ပျေႃႇၶႃႈ။ သႃႇထုၶႃႈ ဝႆႈသႃ သႃႇၸဝ်ႈၶဝ် သြႃႇသမႃးၸဝ်ႈ ၵူႈတူၼ်ၵူႈပႃးၶႃႈ။ ၶႃႈပီႈၶဝ် မႃးၼင်ႈတြႃးၼႆႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈ ႁူမ်ၸူမ်းတႄႉတႄႉၶႃႈ။ သြႃႇၸဝ်ႈၶဝ် သင်ႇသွၼ်ပၼ်ၼႆၵေႃႈ တႅၵ်ႇလႅင်းလီၼႃႇၶႃႈ။ သႃႇထု သႃႇထု။ ဢေႃႈၶႃႈ ဝႆႈသႃ ၸဝ်ႈၶူးၸဝ်ႈသြႃႇၶဝ် တင်းသၢမ်တူၼ်သၢမ်ပႃးၼႆႉၶႃႈ။ ဢေႃႈၶႃႈ ၵၢင်ၸႂ်ၶႃႈပီႈတႄႉ လႆႈမႃးထူပ်းၺႃး သြႃႇသမႃး ဢၼ်တႄႉ ၸဝ်ႈၶူးဢၼ်တႄႉ လႄႈ လႆႈမႃးထူပ်းၺႃး တြႃးတႄႉ လႆႈမႃးယိၼ်းတြႃးတႄႉ လႄႈ လႆႈမႃးႁူပ်ႉႁၼ် တၵႃႇ ဢၼ်ႁူမ်ႈႁဵတ်းသၢင်ႈ တၵႃႇၵျွင်းၼႆႉ ပဵၼ်တၵႃႇတႄႉၼႆႉ ၶႃႈပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ၊ ပဵၼ်ဢၼ်ႁၢၼ်ႉၸႂ်တႄႉတႄႉၶႃႈဢေႃႈ။ သႃႇထုၶႃႈ။ သႃႇထု။ ၵမ်းမႄႈၶူဝ်းႁဝ်း တေလႆႈတွပ်ႇဢၼ်ၼၼ်ႉၼႃႇ။ မႄႈၶူဝ်းႁဝ်းပဵၼ်ႁိုဝ်။ ၸဝ်ႈသြႃႇသၢမ်တူၼ်သၢမ်ပႃးႁဝ်းၶႃႈၵေႃႈ ယၢမ်းလႂ်ႁၼ်တၢင်းၼႆႉၵေႃႈ ႁဝ်းၵေႃႈ ၸွပ်ႈပိူၼ်ႈပီႈၼွင်ႉ ဢၼ်မႃးႁဵတ်းၶဝ်ႈၽၵ်း မႃးပွၵ်ႈတီႈၵဵင်းတုင် ပီႈၼၢင်းၶဝ်ၸူမ်းမႃး ႁဝ်းၵေႃႈဢမ်ႇလႆႈထူပ်းလႆႈၺႃး လႆႈၺႃးပၢၼ်ၼႆႉၵေႃႈ ႁဝ်းၵေႃႈယိၼ်းလီယိၼ်းၸူမ်းတႄႉတႄႉ ႁဝ်းၵေႃႈလႆႈၶတ်းၸႂ်မႃးတႄႉ သႃႇထု။ သႃႇထု။ ယႃႇပေလုၵ်ႉဢႃႈ မႄႈဢွၵ်ႇ။ ဢေႃႈၶႃႈ။ ပိူၼ်ႈလႆႈထၢမ်ၵၢင်ၸႂ်ၼၼ်ႉ ၸူမ်း ၸူမ်းဢမ်ႇၸူမ်းၼႆ။ ယိၼ်းၸူမ်းၸဝ်ႈသင်ႇၶႃႇ တင်းသၢမ်ပႃးၶႃႈ။ ဢၼ်ၶႂ်ႈလႆႈယိၼ်း တြႃးၼႆႉၼႆႉ ပဵၼ်တြႃးတႄႉ တြႃးၽြႃးပဵၼ်ၸဝ်ႈ လႆႈႁေႃးဝႆႉ လႆႈသင်ႇဝႆႉ လႆႈသွၼ်ဝႆႉၼႆႉ ၶိုၼ်းမႃးႁေႃးပၼ် လႆႈၵေႃႈလႆႈယိၼ်း လႆႈထွမ်ႇၼႆႉ ဢဝ်ၸႂ်ၶႃႈၼိမ် ႁဵတ်းႁႂ်ႈၶႃႈ တၢင်းပဵၼ်ၶွင်ၶႃႈ ၵေႃႈမၼ်းလၢတ်ႈဝႃႈၸိူင်ႉႁိုဝ်ၼႆ မၼ်းသၼ်ႇၶႃႈ မၼ်းသၼ်ႇ လၢတ်ႈၵႂၢမ်းဢမ်ႇပေႃးပီႈလီ ပဵၼ်ၵူၼ်းဢမ်ႇပေႃးတဵမ်ထူၼ်ႈ လႆႈဝႃႈ ၶႂ်ႈဝႃႈၸိူင်ႉၼၼ်။ တႄႇဝႃႈ သတိၶွင်ၶႃႈ သတိဢဝ်လႆႈၵူႈၵမ်း။ ဢေႃႈ ပေႃးဝႃႈဢမ်ႇလၢတ်ႈၼႄၼႆၵေႃႈ ၽႂ်ၵေႃႈတေဢမ်ႇႁူႉ၊ ပေႃးလၢတ်ႈၼႄၼႆၵေႃႈ သမ်ႉမၢင်ပွၵ်ႈၵေႃႈသၼ်ႇ။ ဢေႃႈ သဵင်ၶႃႈၼႆႉသၼ်ႇပႅတ်ႈ မိူဝ်ႈၵူႈ မိူၼ်မိူဝ်ႈၵူႈပွၵ်ႈ ဢမ်ႇမိူၼ်မိူဝ်ႈၶႃႈဢမ်ႇပႆႇပဵၼ်ၶႃႈ။ ပိူဝ်ႈဝႃႈ ၸႂ်ၼႆႉလီယူႇမိူဝ်ႈ ၸႂ်တႄႉလီဢေႃႈ။ ပေႃးၸႂ်လီၵေႃႈယဝ်ႉ။ ဢေႃႈ လႆႈၼင်ႈတြႃး လႆႈၵျၢင်ႉၵမ်တြႃးၼႆႉ ၶႃႈၵေႃႈယိၼ်းၸူမ်းၼႃႇ။ လီဢႃႈ လီဢႃႈ။ ၶႃႈၶိတ်းဝႃႈ ၶႃႈတေဢမ်ႇလႆႈထူပ်းၽြႃးပဵၼ်ၸဝ်ႈ တေဢမ်ႇလႆႈထူပ်းတြႃးတေႃႇၸဝ်ႈ ၶႃႈၼႆႉတေတၢႆၶဝ်ႈၵႂႃႇ ၼႂ်းငရၢႆးၼႆႉ ၶႃႈႁၼ်ၵမ်းလဵဝ်ဝႃႈ ၼႂ်းငရၢႆးၼႆႉ မၼ်းတုၵ်ႉၶၼႃႇ ၼႆလႄႈ ၶႃႈၵေႃႈ ၸႂ်မၼ်းတၢႆဝႃႈၼၼ် တၢႆဢဝ် ဢေႃႈ ၶိုၼ်း ၶႃႈ ဢမ်ႇပႆႇတၢႆၶႃႈ။ မၼ်းတၢႆဢဝ်ၶိုၼ်းႁူႉၵၼ်ၼႃႇ မၼ်းတၢႆ ဢေႃႈ ဢေႃႈ ၶႃႈ။ ပေႃးဝႃႈတုၵ်ႉၶၼႂ်းငရၢႆးၼၼ်ႉ မၼ်းတုၵ်ႉၶလိူဝ်ၼႂ်းမိူင်းၵူၼ်းထႅင်ႈၶႃႈ။ ဢေႃႈၶႃႈ။ လီဢႃႈ လီဢႃႈ ႁူႉၵေႃႈလီဢႃႈၼႃႇ။ ဢေႃႈ ၶႃႈ ၶတ်းၸႂ်။ ဢေႃႈၶႃႈ။ သႃႇထု သႃႇထု။ ၸဝ်ႈၶူး သၢမ်တူဝ်သၢမ်ပႃး တင်းသဵင်ႈတင်းမူတ်း ၶႃႈၵေႃႈမႃး တႄႇမႃးၶိုၼ်း ၶၢင်ႈတႄႉ တြႃးၼႆႉၵေႃႈ ယိၼ်းလီယိၼ်းၸူမ်းတႄႉ ပေႃးဝႃႈမၼ်းၸဵပ်းမၼ်းမႆႈမႃးၵေႃႈ ဢၼတ်ႉတ ဢၼတ်ႉတၼႆႉၵေႃႈ သမ်ႉၼၼ်ႉယူႇ သမ်ႉႁၢႆၵႂႃႇယူႇ ၵေႃႈပဵၼ်ၵမ်းပဵၼ်ၵမ်း ဢၼ်ၼၼ်ႉ ၼၼ်ႉၵေႃႈ ဢၼ်ဢူတ်းလႆႈ ယိၼ်းလီၶႃႈ။ လီ လီ သူင်ႇပၼ်မႄႈ။ သႃႇထိုင်ၸဝ်ႈသြႃႇၶႃႈ သၢမ်ပႃးသီႇပႃးၶႃႈ။ ၶႃႈတပႄးတႄႉၵေႃႈ မႃးၶဝ်ႈဢၼတ်ႉတၼႆႉ ပဵၼ်ပွၵ်ႈထူၼ်ႈၼိုင်ႈၶႃႈဢေႃႈ။ လႆႈမႃးၵျၢင်ႉၵမ်ၼႆၵေႃႈ ယိၼ်းလီယိၼ်းၸူမ်းၸဝ်ႈသြႃႇၶဝ်တင်းသဵင်ႈ ဝေႇယႃႇဝိသႃႇၶဝ်တင်းသဵင်ႈ ၵေႃႉပႃႈၵႃႉၶဝ်တင်းသဵင်ႈၵေႃႈ ယိၼ်းလီယိၼ်းၸူမ်းၶႃႈ။ ၶႃႈတပႄးၵေႃႈ တေသိုပ်ႇၶတ်းၸႂ်ၵႂႃႇယူႇၶႃႈဢေႃႈ။ သႃႇထု သႃႇထု ပွၵ်ႈတေမႃးၺႃး။ သႃႇထု လႆႈၸူမ်း သၢမ်ၸဝ်ႈသၢမ်ပႃး ႁဝ်းၵေႃႈမႃးၼႆႉၵေႃႈ မႃးဝႆႈ မႃးၼင်ႈတြႃးၼႆႉ ႁဝ်းယိၼ်းၸူမ်း ယိၼ်းလီယိၼ်းၸူမ်း ၼႂ်းဢူၵ်းၼႂ်းၸႂ် ႁဝ်းလႆႈမႃးလူႇမႃးတၢၼ်း ႁဝ်းၸူမ်းတႄႉတႄႉ မႃးၼင်ႈတြႃးၶႃႈ။ လီလီ မႄႈဢွၵ်ႇ တႃႈလိူဝ်ႇ ပဵၼ်ႁိုဝ်။ သႃႇထုၶႃႈ။ ဢမ်ႇၸႂ်ႈတႃႈလိူဝ်ႇ။ นมัสการค่ะ ก็ไม่มีอะไรจะพูดเลย รู้สึกดีขึ้นมากค่ะ ၵေႃႈလီလႃႈ ၼေႃႈ။ ၶႃႈ ႁူႉသိုၵ်းလီၵေႃႈလီလႃႈ။ သူင်ႇႁႂ်ႈၶၢင်ႈလင်။ ၶူးပႃးၶႃႈ လႆႈမႃးပွင်ႇၸႂ် တြႃးၸဝ်ႈႁဝ်းၵေႃႈ ဢၼၼ်ႇတၼႆႉ မၼ်းၼႃႇလီၼႃႇသႂ်ၼႃႇ ၼႆ လႆႈယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ သႃႇထု သႃႇထုၶႃႈ။ လီဢႃႈ လီဢႃႈ ၵေႃႈၸိူင်ႉၼၼ်။ သႃႇထု သႃႇထုၶႃႈ ၸဝ်ႈသၢမ်တူၼ်သၢမ်ပႃးၶႃႈ လႆႈမႃးထွမ်ႇတြႃးထွတ်ႈတြႃးမျၢတ်ႈၶႃႈ ၸူမ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ၸဝ်ႈၶႃႈ တင်းသၢမ်တူၼ်သၢမ်ပႃးၶႃႈ။ လီဢႃႈ မႄႈဢွၵ်ႇ တၢၼ်းထေး။ ဢေႃႈ ဝႆႈသႃၶႃႈ ၸဝ်ႈသြႃႇၶဝ် သၢမ်တူၼ်သၢမ်ပႃးၶႃႈ။ ၶႃႈပႄႉလႆႈမႃးၵျၢင်ႉၵမ်ပွၵ်ႈၼႆႉၼႆႉ လႆႈပႁုတုတႃႇၼမ်ၼၼ်ႉၶႃႈ။ ၶတ်းၸႂ်ၵေႃႈ တူဝ်တွၼ်းမႃးလိူဝ်ၵဝ်ႇၶႃႈ။ ထွႆၶႃႈ တေၶတ်းၸႂ်ၵႂႃႇၶႃႈ။ ၶႅမ်ႉမႃးဝႃႈ ယူႇမႃးၵဝ်ႇၶႃႈ မိူဝ်ႈလူင် ၸမ်လိူၼ်ၼေႃႈ။ ဢေႃႈၶႃႈ ယူႇတႃႈလိူဝ်ၶႃႈ။ ၶႃႈၵေႃႈလႆႈမႃးၶဝ်ႈတီႈၸဝ်ႈသြႃႇသၢမ်ပွၵ်ႈၼႆႉၶႃႈ။ ဢၼ်တီႈၸဝ်ႈသြႃႇၶဝ်လႆႈသင်ႇလႆႈသွၼ်ၵေႃႈ ၶဝ်ႈၸႂ်မႃးၼမ်ယူႇၶႃႈဢေႃႈ။ ၶဝ်ႈၸႂ်ယူႇၶႃႈ တႄႇႁဵတ်းမၼ်းထိုင်တိူဝ်ႉၶႃႈ။ ပႆႇႁတ်းတိူဝ်ႉၼၼ်ႉၼႃႇ။ ၵေႃႈၶတ်းၸႂ်ၶႃႈ။ ၸႂ်မၼ်းႁတ်း ၸႂ်ႈၶႃႈ။ လီဢႃႈ ႁႂ်ႈမၼ်းႁတ်းဢႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶဝ်ႈၸႂ်ယူႇၶႃႈ ၶဝ်ႈၸႂ်။ မႄႈဢွၵ်ႇၶမ်းၼူၼ်း ဢူႈဢိတ်းၼိုင်ႈဢႃႈ ဢူႈၵမ်းၶိုၼ်းၵေႃႈလႆႈယူႇ။ ဢေႃႈၶႃႈ ဢေႃႈ ဝႆႈသႃ ႁူမ်ၸူမ်းဝႆႈသႃ ၸဝ်ႈသြႃႇ တင်းသၢမ်တူၼ်သၢမ်ပႃးၶႃႈ။ ၶႃႈတပႄး မိူဝ်ႈသႃႇသႃႇ တေမႃးၼင်ႈဢၼတ်ႉတၼႆႉ မိူဝ်ႈၶႃႈပႄးယူႇတၢင်းၼွၵ်ႈၵေႃႈ မၼ်းတေမီးယေႃးၵႃႇ ဢဵၼ်လင်ဢဵၼ်ၶႅင် ၸိူဝ်းၼႆႉ ၸဵပ်းၶိုၼ်ႈၶႃႈ။ မိူဝ်ႈယူႇတၢင်းႁိူၼ်းၼႆႉ ၼင်ႈဝႆႈၽြႃးၵေႃႈ တေၼင်ႈၼိူဝ်တၢင်ႇႁႄႉဝႆႉ ၸိူဝ်းၼႆႉၶႃႈဢေႃႈ။ မိူဝ်ႈသႃႇသႃႇမႃးၼင်ႈၼႆႉၵေႃႈ မၼ်းတုၵ်ႉၶၶၢၼ်ၸႂ်ၼႃႇၶႃႈ။ ၸဝ်ႈသြႃႇလူင်ပၢင်ႁဝ်းၵေႃႈ ၵျေးၸူးယႂ်ႇတႄႉတႄႉၶႃႈ။ မိူဝ်ႈၶႃႈပႄးၶဝ်သႃႇမႃးၼင်ႈၼႆႉ မၼ်းတေမီးၵူၼ်းယေႃးၵီႇ 10 ပၢႆၵူၺ်း။ ၸဝ်ႈသြႃႇၵေႃႈ ယူႇပၢၵ်ႇတၢင်းၼႃႈၼႆႉၵေႃႈ ၵႃႈလႆႈၶၼ်ႇထီႇ ၵႃႈလႆႈၶၼ်ႇထီႇယိူၼ်းၵၼ်။ ၸဵပ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ၸဝ်ႈသြႃႇႁဝ်း ဢမ်ႇပူတ်းဝႅင်ၵေႃႈ ဢမ်ႇလႆႈၸၢင်ႈလႆႈပူတ်း။ ၶႃႈပႄးမႃးၼင်ႈ မွၵ်ႈၵႃႈလိူၼ်ၼိုင်ႈ ၸိူင်ႉၼႆၵေႃႈ ၵျေးၸူးယႂ်ႇတႄႉတႄႉၶႃႈ။ ၸဝ်ႈသြႃႇႁဝ်းၵေႃႈ ပိူဝ်ႈၵျေးၸူးၸဝ်ႈသြႃႇၵေႃႈ ႁႄႉလႄႈ ၶႃႈပႄးၵေႃႈ ၸင်ႇၵွႆႈၶၼ်ႇထီႇႁႄႉလႄႈ ယေႃးၵႃႇၵေႃႈ ႁၢႆၵႂႃႇတင်းၼမ်ၶႃႈ။ မိူဝ်ႈလဵဝ်ၼႆႉၼႆႉ တႄႉၵေႃႈ ဢမ်ႇႁၢႆမူတ်းသဵင်ႈလိူဝ်ၶႃႈ။ ၵေႃႈၸဵပ်းၶႅင်ၸိူင်ႉၼႆယူႇ။ ထိုင်မိူဝ်ႈလဵဝ်ၵေႃႈ လႆႈၶၼ်ႇထီႇယိူၼ်းၵၼ်ႁႄႉၵေႃႈ ၶတ်းၸႂ်ၵျူဝ်းသႃးၵႂႃႇထႅင်ႈၶႃႈ။ ယိၼ်းၸူမ်းၶွပ်ႈၸႂ် လီ ၸဝ်ႈသြႃႇ လီ ၶဝ်ၵူႈၸဝ်ႈၵူႈပႃးၶႃႈ။ သႃႇထုၶႃႈ ဝႆႈၸဝ်ႈၶူးၶဝ် ၸူးၸဝ်ႈၵူႈတူၼ်ၵူႈပုၼ်ႈၵူႈပႃးၶႃႈ။ ၶႃႈႁဝ်းပဵၼ်မႄႈၶူဝ်း ၵေႃႈလႆႈႁဵတ်းၽိတ်းႁဵတ်းပိူင်ႈႁဵတ်းသင်ၵေႃႈ ပူတ်းဝၢင်းၶၢင်ႈ ပွႆႇ ပွႆႇဝၢင်းၶၢင်ႈပၼ်ၶႃႈႁဝ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁူမ်ၸူမ်းၸွမ်းယေႃးၵီႇၶဝ်ၼမ်ၼမ် ၵူႈၵေႃႉၵူႈၵူၼ်းၼႆႉၵေႃႈၶႃႈ။ သႃႇထုၶႃႈ။ ၽႂ်တေၶႂ်ႈလၢတ်ႈတႄႉတႄႉၼေႃႈ။ ဢေႃႈ သႃႇထုၶႃႈ ဝႆႈသႃ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇတေႃႇ ၸဝ်ႈမျၢတ်ႈၼႃႇၶဝ် ၵူႈၸဝ်ႈၵူႈပႃး။ ဢွၼ်တၢင်းသုတ်းၶႃႈ ၶွပ်ႈၶုၼ် ၸဝ်ႈပေႃႈဢွၵ်ႇၸွမ်ဝၼ်းႁဝ်း ၼႄႉၼမ်းၶႃႈ မႃးတီႈၵျွင်းဢၼတ်ႉတ ၶႃႈလႆႈမႃးထူပ်းၺႃး တြႃးၸႅတ်ႈတြႃးၸၢင်ႇ ၶႃႈယိၼ်းၶွပ်ႈၶုၼ် ၵုင်ႇၽုၼ်းမုၼ်ငဝ်း ၸဝ်ႈသြႃႇၶဝ် ၵူႈၸဝ်ႈၵူႈပႃး။ ၶႃႈယူႇတီႈၼႆႈသေ ယွၼ်းသူးတွင်းပၼ် ၸဝ်ႈသြႃႇၶဝ် ၵူႈၸဝ်ႈၵူႈပႃးႁဝ်းၶႃႈၵေႃႈလႆႈ ၶမ်ႈဝၼ်းၼႆႉ ယႃႇႁႂ်ႈၶီၸႂ် ယႃႇႁႂ်ႈမႆႈၸႂ် ယႃႇႁႂ်ႈၼႅင်ႈၸႂ် ယႃႇႁႂ်ႈမီးၽေးၶဵၼ် ႁႂ်ႈၵတ်းယဵၼ် ၵူႈၸဝ်ႈၵူႈပႃးသေၵမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ လုၵ်ႈပဵၼ်လၢၼ် သေဢိတ်းၶႃႈ ပေႃႈၸၢႆးမွၼ်းႁဝ်း။ သႃႇထု ၸဝ်ႈၶူးႁဝ်း တင်းသၢမ်ပႃးၶႃႈ။ ၵၢင်ၸႂ်ၶႃႈတႄႉ ဢမ်ႇမီးသင်ၶႃႈ။ ၶႂ်ႈပၢင်းၸဝ်ႈၶူးမႁႃႇၼု တင်းၸဝ်ႈၶူးယႃႇၸိင်ႇမႃးၼႆႉ ၵူႈပီၵူႈပီၶႃႈ။ တလွတ်ႇပႆၶႃႈ။ သႃႇထုၶႃႈ။ ဢေႃႈ တေႃႈမီးတၢင်းလႂ်ထႅင်ႈၶႃႈ။ ၸူဝ်ႈပႃး တူဝ်ၶႃႈပႆႇၶျႃႉမႆႈၼႆႉ တေပၼ်ယူႇ၊ ပေႃးၶျႃႉမႆႈ ဢမ်ႇလႆႈဢႃႈၼႃႈ။ ပေႃးဢမ်ႇလိုဝ်ႈ ဢမ်ႇသဝ်း ဢမ်ႇယွၼ်ႇ ၼႂ်းၽၢႆးလင် 11 ဝၼ်းၼႆႉၼႆၵေႃႈ ၶႃႈယူႇတီႈၼႆႈသေ သူးတွင်းႁႂ်ႈသူၸဝ်ႈ သုၶၽႃႉႁႂ်ႈၶႅင်ႁႅင်းၼေႃႈ၊ လုၵ်ႉမႃးႁႂ်ႈလႆႈငိုၼ်းမိုၼ်ႇ တိုၼ်ႇမႃးႁႂ်ႈလႆႈငိုၼ်းသႅၼ်၊ ပဵၼ်မိုဝ်းၵႂႃႇတၢင်းလႂ်ၼႆၵေႃႈ မီးတႄႇၵူၼ်းၶႂ်ႈယိုၼ်ႈ ၶႂ်ႈၸွႆႈ ၶႂ်ႈၵမ်ႉ ၶႂ်ႈမႅင်ႇပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃးတေဢဝ်လိုၵ်ႉၵေႃႈ ႁမ်ႉ ဢဝ် လမ်တူၺ်းၵမ်ႈၽွင်ႈ ႁမ်ႉပေႃးၶႂ်ႈႁႃတီႈၼွၼ်း ဢဝ် 11 คน สุดๆ ก็จบแล้ว สวัสดีนะครับ เอาทางแม่สายปิดเนาะนะครับ ยังไงก็กราบองค์พระแม่ครูบาอาจารย์นะครับ ท่านพระมหาวิษณุ หรือหลวงพ่อนะครับ หรือว่าพระมหายาจีน ท่านอาจารย์หลวงโสภณภิกขุนะครับ แล้วก็พระภิกษุสงฆ์ทุกๆ รูปนะครับ ก็ทางโยคีหญิงโยคีชายนะครับ ก็ร่วมด้วยช่วยกันทุกอย่างนะครับ ก็มีอะไรรับใช้ทางแม่สายก็เรียกผมได้นะครับ ก็เป็นจิตอาสาด้วย แล้วก็ช่วยเหลือทางทำอนัตตาหลวงปู่หลวงพ่อทีเรานะครับ มาหลายๆ ปีแล้วนะครับ ก็ตอนนี้ก็รับใช้ต่อนะครับ ทางศาสนา ธรรมะอนัตตา พ่อแม่ครูบาอาจารย์หลายๆ องค์หลายๆ รูปนะครับ ก็ทางน้ำสายกั้นมาเองนะครับ ก็ไม่มีอะไร ทางโยคี ทางท่าขี้เหล็กก็ข้ามไปหาได้นะครับ ผมก็ถ้ามีงานปีหน้าก็ถ้าไม่ติดภารกิจอะไร ก็จะวางทำตัวให้ว่างๆ มาช่วยงานนะครับ ไม่ว่าทาง หลวงพ่อ พระมหาวิษณุ หรือว่าพระมหายาจินนะครับ ก็ ได้มานอนบ้านผมนะครับ ก็ยินดีอย่างมากอย่างสูงนะครับ ก็ประสานต่อ ได้ไป ขับรถไปรับเชียงใหม่มานะครับ แล้วก็มานอนบ้านผม แล้วก็มาส่ง เดี๋ยวพรุ่งนี้ผมก็จะทำจิตอาสารับใช้ หลวงพี่นะครับ หลวงพี่ พี่ ทางนครสวรรค์นะครับ สององค์นะ อาจจะไปนอนบ้านผมต่อนะครับ คืนหนึ่ง แล้วก็ ขนส่งนะครับ ก็กลับนครสวรรค์นะครับ ก็ปีหน้ามีโอกาสหน้าฟ้าใหม่มา ก็มาเปลี่ยนสถานที่ปฏิบัติธรรม เป็นอนัตตาอันเดียวกันนะครับ แค่เปลี่ยน ทิวทัศน์ ดอย แล้วก็วิว แล้วก็อากาศนะครับ ก็ครูบาอาจารย์ทุกๆองค์ ก็ปีหน้าจะมาพร้อมกันเหมือนกัน ผมก็จะเป็นจิตอาสามาช่วยงาน ทุกๆอย่างนะครับ ถ่ายรูป รับส่ง แล้วก็ อาหารการกินนะครับ แล้วก็มีอะไร อยากให้ผมใช้ก็บอกผมได้นะครับ ไปรับไปส่งทางแม่สายนะครับ ถ้ามีโอกาสก็ไปเยี่ยมเยียนกันนะครับผม ก็ไม่มีอะไรมาก มันดึกแล้ว ปิดท้ายเพียงประมาณนี้นะครับ ขอขอบคุณนะครับ ทุกๆคนทุกท่าน กราบสาธุอนุโมทนาที่มาร่วมเดินทาง ถูกต้องแล้ว อนัตตาของจริงนะครับ ก็ ผมก็รับใช้ครูบาอาจารย์หลวงปู่หลวงพ่อทีมาหลายปีแล้วนะครับ ก็เดินทางถูกต้องแล้ว ไม่ผิด ทำให้เราเป็นคนดีนะครับ ทางครอบครัว อันนี้ก็เป็นบุญกุศลของเราจริงๆนะครับ เรามาเจอครูบาอาจารย์ที่ดี เรามาเดินหนทางที่ถูกต้อง ตราบถึงเราจะเข้าถึงพระนิพพานนี่ก็ ต้องเพียรพยายามเข้า เพียรอย่าละอย่าวางนะครับ เรื่องอนัตตาเรานะครับ ผมกลับไปผมก็เป็นทำกิจวัตรนะครับ นั่งเพียรวันละ 1 ชั่วโมงขั้นต่ำนะครับ ถ้าวันพระก็ไม่มีทางเลือก 2 ชั่วโมงนะครับ ทำเป็นกิจวัตร ทำเพื่อตัวเราก่อนนะครับ ครอบครัวก็ต้องให้เขาเรียนรู้เอาเนาะ ก็การสอนกันก็ยากนะแต่ละคนนะครับ ก็เพียงประมาณนี้นะครับ ขอขอบคุณ สวัสดีครับผม ครับ ขอบคุณมากครับผม ขอบคุณครับ สาธุ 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 လိုၼ်းသုတ်းၶႃႈၼေႃႈ ၶဝ် လႆႈမီးတိုဝ်ႉတၢင်း လႆႈဝႃႈ ပဵၼ်လၢပ်ႈယႂ်ႇလၢပ်ႈလူင် လႄႈ ဢၼ်ၸဝ်ႈၶူးႁဝ်းၶဝ် လႆႈယေႃးတူဝ်ယေႃးၶိင်း မႃးပူႇသႃႇမႅတ်ႉတႃႇ ၶၢမ်ႇၼင်ႈသေလႄႈ ပႂ်ႉပၼ်ႁဝ်းၶႃႈ ဝၼ်းၼိုင်ႈ 8 ၸူဝ်ႈမူင်းၼႆႉၼႆၵေႃႈ ယေႃးၵီႇႁဝ်းၶႃႈတင်းမူတ်း တဵမ်ယိင်းတဵမ်ၸၢႆးႁဝ်းၶႃႈႁူမ်ၸူမ်းသေ ဝႆႈသႃႇထုၸွမ်းၵၼ်သၢမ်လွပ်ႈၶႃႈ။ သႃႇထုၶႃႈ၊ သႃႇထုၶႃႈ၊ သႃႇထုၶႃႈ။